မႂ်ႇသုင် ဝၼ်းထီႉ 14 ဝၼ်းထီႉ 14 6 လိူၼ် ပီ 2023 ၶႃႈလႆႈၶၢမ်ႇၵႂႃႇယူႇၼႂ်းပၢင်ႇႁေလၢတ်ႈၶႃႈၼႃႇ။ ၶၢမ်ႇလႆႈၵႂႃႇယူႇၼႂ်းပၢင်ႇ ဢၼ်တီႈလဵင်ႉမူလဵင်ႉၵႆႇႁေလၢတ်ႈၼႆၵေႃႈၼေႃႈ။ ၶႃႈတေယူႇၼႂ်းႁိူၼ်းႁေလၢတ်ႈၵူၺ်းၼႆၶႃႈၼႃႇ။ ၶၢမ်ႇလႆႈၵႂႃႇၼင်ႈၼႂ်းပၢင်ႇၽလႃႇႁႃႇ ယဝ်ႉၵေႃႈ လၢတ်ႈဢၼ်တီႈလဵင်ႉ ဢၼ်တီႈပိူၼ်ႈၸႂ်ႉလဵင်ႉမူလဵင်ႉၵႆႇၼၼ်ႉၼႃႇၼေႃႈ။ ၶႃႈတေယူႇတီႈၼႂ်းႁိူၼ်းႁေလၢတ်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 6 လိူၼ် ပီ 2023 လၵ်းၼီႈပီတႆးၶႃႈ 2117 ၼီႈ။ ဢိၵ်ႇပႃး ၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်း ၼႂ်းမိူင်း ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉ ၵူႈၸၢဝ်းၶိူဝ်းၼႆႉၶႃႈၼေႃႈ။ ဢမ်ႇၸႅၵ်ႇၸၢဝ်းၶိူဝ်းလႂ်ၼႆႉၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။ ဢိၵ်ႇပႃး ၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်း ၼႂ်းမိူင်း ၵူႈတီႈၵူႈတၢင်း ၵေႃႉႁၵ်ႉလႄႈ ၵေႃႉၸင်းၼႆႉၶႃႈၼေႃႈ။ ဢၼ်ၵေႃႉၸင်းၵေႃႈ ပေႇႁိၼ်ႉမၼ်းၼႃႇ။ ဢၼ်ၵေႃႉႁၵ်ႉၵေႃႈ ပေႇႁိၼ်ႉမၼ်းၼႃႇ။ ဢၼ်ၵေႃႉၸင်းၵေႃႈ ၶႃႈမႃးလႆႈတႅင်ႇ ယွၼ်းၼွမ်းၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၸၢႆးၸိုၼ်ႈၶူင်းၶႃႈၼႃႇ ဢဝ်ၵႂၢႆးမၼ်းဢွၵ်ႇလႄႇ ၼႂ်းၾဵတ်ႉပုၵ်ႉ ပေႃးလၢႆးၸိုင်ႁႃႉ ၸၢႆးၸိုၼ်ႈၶူင်း ၼႂ်းပႃႇတီႇမႂ်ႇသုင်ၸိုင်ႈတႆးဢႃႉ ၸၢႆးၸိုၼ်ႈၶူင်း။ ၸိူင်ႉၼႆၵေႃႈမီးၼေႃႈ။ ႁႃလၢႆ ႁႃလီ ႁႃလၢႆၵႂႃႇႁိုင်ႁိုင်ဢႃႈ။ ယူႇၵႂႃႇႁႃပေႃႈလီမွင်း ပေႃႈလီမႄႈငမ်းဢဝ်ၼႃႇ မႃးပေႃႉပႄႉမႃးၶိုၼ်းဢဝ်ၸိုၼ်ႈၶူင်း။ ၼေႃႈ ၶႂ်ႈၶူဝ် ၶႃႈၶႂ်ႈၶူဝ်လွင်ႈဢီႈသင်လႃႇၼႆ ၶႃႈတေမႃးတေႃႉတႆႇၶႆႈၼႄပၼ်ၶိုၼ်း လွင်ႈတီႈၶႃႈလၢတ်ႈ ဢၢႆႈမၼ်းထၢၵ်ႈ ဢၢႆႈမၼ်းထၢၵ်ႈ ဢၢႆႈမၼ်းထၢၵ်ႈႁူဝ်ၶေႃ ၼႆၵေႃႈၼေႃႈ ဢၢႆႈမၼ်းထၢၵ်ႈ ဢၢႆႈမွင်ႇမိၼ်းမၼ်းထၢၵ်ႈႁူဝ်ၶေႃ ဢၢႆႈလိင်းလူမ်း ဢၢႆႈသွင်ပွၵ်ႈယွၵ်ႇ မၼ်းမႃးပိုတ်ႇသွင်ပွၵ်ႈၼႂ်းပၢင်ႇၽလႃႇႁႃႇယူႇ။ မူၵႆႇမၼ်းလဵင်ႉယဝ်ႉႁေလႄႈ လူင်းမႃးဢွၵ်ႇမႃးလၢတ်ႈယဝ်ႉ ႁိပ်ႈလဵင်ႉတဵမ်ၸဝ်ႈယူႇၼႃႇဝႃႈတႄႉၼေႃႈ ဢွၵ်ႇမႃးလၢတ်ႈ ဢႅမ်ႇမႅၼ်ႈၸိင်ႇ ၼင်ႇမျႃႉၸိင်ႇၶဝ်ဝႃႈၼႆဝႃႈ ဢၼ်ႁဵတ်းသဵၼ်ႈတႃႈသၢႆတၢင်းႁဵတ်းၶူဝ်ၼၼ်ႉၼႆဝႃႈ ပဵၼ် တေႃႇမၢၵ်ႇၵွင်ႈၸိုၼ်းယမ်း ၵူၺ်းဢိူဝ်ႈၼႆ ၶႃႈလၢတ်ႈတႄႉၼႃႇ ၶဝ်ႁဵတ်းၶူဝ်ၼၼ်ႉၼႃႇ တႄႉဝႃႈ ၶူဝ်ၼႆႉတႄႉ ၽီၵႂႃႇ ၵူၼ်းၵႂႃႇ ၵူၼ်းလီၵႂႃႇ ၵူၼ်းႁၢႆႉၵႂႃႇ ၵူၼ်းယွၵ်းၵႂႃႇ ၵႂႃႇၵူႈၸိူဝ်ႉၵူႈပိူင်ၼႆၵေႃႈၼေႃႈ ၵႂႃႇ ပေႃးဝႃႈမီးၶူဝ်ၼႆၼႃႇ ၵႂႃႇၶႃႈၼႃႇ။ လၢတ်ႈၵေႃႈမႅၼ်ႈၼႃႇဝႃႈ တေႃႇ မၢၵ်ႇၵွင်ႈၸိုၼ်းယမ်း ယင်းၶႂ်ႈတေၵႂႃႇၶီႇ ပိုတ်ႇထူင်ပိုင်ႈၵေႃႈဢမ်ႇၸႂ်ႈၼႆဝႃႈ ၶီႇလူတ်ႉၶီႇၵႃး ၶီႇ ႁဵတ်း သုတ်းတီႈဝႃႈ သူၵေႃႈ သူပိုတ်ႇ ႁႅဝ်ၵေႃႈၵႂႃႇ မီးၵႃႈလႂ်ႁႂ်ႈပွၵ်ႈလႃႇ ဢၢႆႈလိင်းလူမ်း ဢၢႆႈလွႆၶေႃ မိူဝ်းလၢတ်ႈၵေႃႈမႅၼ်ႈလူး ဢမ်ႇပိုတ်ႇ ဢမ်ႇၶီႇလူတ်ႉၶီႇ ဢမ်ႇၶီႇလေႃႉ ဢမ်ႇပိုတ်ႇလင် တေပိုတ်ႇၼႆ မၼ်းၵေႃႈ မၼ်းပွႆႇပၼ်ၾႆးၶဵဝ်တဵမ်တီႈ ၵေႃႈႁဵတ်းသဵၼ်ႈတႃႈသၢႆတႃၶီႇၵႃး ယၢပ်ႇယႃႉ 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 ႁဵတ်းၼႆၵႂႃႇဢဝ်ၼႃႇ မၼ်းၵေႃႈၼႃႇ။ ၵႂႃႇၽၢၵ်ႇထိုင်ႁႂ်ႈမႃး ဢၢႆႈလိင်းလူမ်း ဢၢႆႈလွႆၶေႃ ဢၼ်ၼႆႉၵေႃႈ တွပ်ႇၵႂၢမ်းမႂ်းၶိုၼ်းၵူၺ်းၼႆၼႃႇ။ ၵေႃႈလၢတ်ႈၼႄမႂ်းၼႃႇ ဢၢႆႈလိင်းလူမ်း ဢၼ်တီႈၵဝ်လၢတ်ႈၼၼ်ႉ မႂ်းတွပ်ႇၵဝ် ၵဝ်ၵေႃႈတေတွပ်ႇပၼ်ၶိုၼ်းမႂ်းၼႆၼေႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ ပိုတ်ႇၾႆးၶဵဝ်ပၼ်ၼႃႇ ၾႆးလႅင်ၼႆႉတႄႉ တိုၼ်းပိတ်းပၼ်ႁႂ်ႈပွၵ်ႈၼႆၼေႃႈ။ ၵေႃႈၽၢၵ်ႇထိုင်ႁႂ်ႈမႂ်း ၶီႇလူတ်ႉၶီႇၵႃးၼႆႉ ႁေး ႁေး ၵႂႃႇယဝ်ႉႁေး တေၵႂႃႇယိုဝ်းဢၢႆႈမႃလၢႆးၶဝ်ယဝ်ႉႁေး တေၵႂႃႇယိုဝ်းဢၢႆႈယွတ်ႈတိူၵ်ႈၶဝ်ယဝ်ႉႁေး တေၵႂႃႇယိုဝ်း လွႆတႆးလပ်းဢဝ်ႁေး ၼႆၼႃႇ။ သဵင်ႈၵႂႃႇၼၼ်ႉၼႃႇ ဢၢႆႈမႃလၢႆးဝႃႈၼႃႇ ၶဝ်လၢတ်ႈၼႃႇ ဢၢႆႈမႃလၢႆးဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃမႃး ဢၢႆႈယွတ်ႈတိူၵ်ႈၼႆဝႃႈၼႃႇ။ ဝႃႈၼေႃႈ ၵူၺ်းၵႃႈ လၢတ်ႈယွတ်ႈတိူၵ်ႈၵေႃႈလီ မႃလၢႆးၵေႃႈလီၼႃႇ ဢၼ်လိၵ်ႈတႆးၼႆႉ ႁဝ်းမိူၼ်ၵၼ်ၼႆၵေႃႈ ၵေႃႈပဵၼ်မႃတင်းသွင်ၽၢႆႇၵူၺ်းၼင်ႇၵဝ်ႇယဝ်ႉဢႃႈ ၼႃႇ။ ပဵၼ်မႃတင်းသွင်ၽၢႆႇၵူၺ်းၼင်ႇၵဝ်ႇယဝ်ႉဝႃႈ မၼ်းၸႂ်ႈပဵၼ်ၵူၼ်း။ ၵႂႃႇၽၢၵ်ႇထိုင်ဝႆႉမႃး ဢၢႆႈလိင်းလူမ်း ဢၢႆႈလွႆၵေႃႈၼေႃႈ။ ၶဝ်ၵေႃႈဝႃႈမႃလၢႆး ဢႅမ်ႇလိၵ်ႈၶိုၼ်ႈမႃး မႃးမႃလၢႆး။ ပေႃးၵႂႃႇတေဝႃႈမႃၶဵဝ်ၼႆၵေႃႈ မၼ်းၵေႃႈပဵၼ် တၢင်းထုင်ႉမၢဝ်ႇ ပိူၼ်ႈပေႃးႁွင်ႉမႃဝႃႈ ပိူၼ်ႈဢမ်ႇႁွင်ႉၵူၼ်း။ ၼႃႇ လိၵ်ႈၵႂၢမ်းပွင်ႇၵၼ် ႁႂ်ႈမႃးမႃလၢႆးဝႃႈ ဢၢႆႈယွတ်ႈတိူၵ်ႈဝႃႈၼႃႇ မၼ်းၵေႃႈမိူၼ်ၵၼ်ၼႆၵေႃႈၼႃႇ။ ပေႃးဝႃႈႁဝ်းတေဝၢင်းပိူၼ်ႈၼႆ ႁဝ်းၵေႃႈတူၺ်းၸမ်ႁေၵွၼ်ႇ၊ ႁဝ်းၵေႃႈတူၺ်းၸမ်ႁေ ဝူၼ်ႉတူၺ်းဢႃႈ ၵဝ်ဝႃႈ ဢၢႆႈမႃလၢႆးၼႆႉ ၵဝ်ၼႆႉပဵၼ်ၵူၼ်းၼႆႁႃႉ ပဵၼ်မႃႁႃႉၼႆ တေလႆႈႁူႉၶိုၼ်းၼႃႇၼႃႇ။ လိၵ်ႈၵေႃႈႁႂ်ႈမိူၼ်ၵၼ်ၵူၺ်းၵဝ်ႇ ၵူၺ်းၵႃႈ မႃၵေႃႈမႃတင်းသွင်ၽၢႆႇၼၼ်ႉၼႃႇ ၸႂ်ႈၵူၼ်းၼႆႉၼႃႇ ပဵၼ်မႃတင်းသွင်ၽၢႆႇဢေႃႈ။ ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ ၸႂ်ႈဢိူဝ်ႈ ၼႆဝႃႈ ပိူၼ်ႈႁဵတ်းပၼ်သဵၼ်ႈတၢင်း ဢၼ်ဝႃႈ တေႃႉမၢၵ်ႇတေႃႉသင်ၼၼ်ႉ ၸႂ်ႈဢိူဝ်ႈ တေႃႈလဵဝ်ၼႆႉ ပိူၼ်ႈၶီႇလေႃႉၶီႇလႃႉ တေၶီႇၼႄႇ ဢၢႆႈလွႆၶေႃ ႁဵတ်းဢိူဝ်ႈ တၢင်းၶီႇဢိူဝ်ႈ လွတ်ႈၼႃႇ ၶီႇဢိူဝ်ႈ ႁဵတ်းၵူႈမဵဝ်း ၵူႈမဵဝ်း တီႈၵဝ်လၢတ်ႈၼၼ်ႉၼႃႇ SSPP ႁူဝ်ပဝ်ႈငဝ်ႈငႃႇမၼ်း ႁဵတ်းပၼ်ၵူႈမဵဝ်းယဝ်ႉ ႁဵတ်းပၼ်ၵူၼ်းမိူင်းၼႆႉ ပိူၼ်ႈတူင်ႉတူဝ်လႆႈၵေႃႈ ႁဵတ်းပၼ်တိၵ်းတိၵ်းဢႃႈ မိူဝ်ႈလဵဝ်ၼႆႉၼႃႇ။ ဢၼ်တီႈၶႃႈလၢတ်ႈၼၼ်ႉ ဢႅမ်ႇဢႅတ်ႉသ်ၸိင်ႇၶဝ် တႄႉဝႃႈ ဢမ်ႇလူဝ်ႇဝႃႈ သိုၵ်း ဝႃႈ ၶႃႈတႄႉ ၶႂ်ႈႁႂ်ႈပဵၼ်သိုၵ်းလၢႆလၢႆ ဢိူဝ်ႈ ၼႆဝႃႈ။ ၽႂ်လႄႈဝႃႈ ဢမ်ႇၶႂ်ႈလႆႈသိုၵ်း ပေႃးပဵၼ်သိုၵ်းလီ ပေႃးပဵၼ်သိုၵ်းလီ သိုၵ်းၵႅတ်ႇၶႄၵူၼ်းမိူင်း ဢမ်ႇႁဵတ်းႁႂ်ႈၵူၼ်းမိူင်းလႆႈၽိတ်းႁူၽိတ်းၸႂ် ၸႃႉႁူၸႃႉၸႂ် ဢမ်ႇလႆႈၶီႇၼဵၵ်း တိတ်းတိင် ၵူၼ်းမိူင်း ၽႂ်လႄႈဢမ်ႇၶႂ်ႈလႆႈသိုၵ်းဢႃႈ မႃးဝႃႈ ၶႂ်ႈလႆႈဢိူဝ်ႈ ၼႃႇ။ ၵူၺ်းၵႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆး မၼ်းႁဵတ်းပၼ်ၵူၼ်းမိူင်းၼႆႉ ပမ်ႉလုၵ်ႉလႆႈဢႃႈ မၼ်းၶႂ်ႈႁူႉ သိုၵ်းၼႆႉၼႃႇ သိုၵ်း SSPP ႁဵတ်းပၼ်ၼႃႇ မၼ်းၵေႃႈဝႃႈ ၶဝ်ႁဵတ်းပၼ်သဵၼ်ႈတၢင်းသၢႆတၢင်း ၶဝ်ပူၵ်းပွင်ပၼ်ၼႃႈတီႈၵူၼ်းမိူင်း ပူၵ်းပွင် ဢိူဝ်ႈ ဢမ်ႇပူၵ်းၼႆႉ မီးပူၵ်းတိၵ်းတိၵ်းယဝ်ႉဢႃႈ ပူၵ်းပွင်တိၵ်းတိၵ်းယဝ်ႉ ပူၵ်းၵေႃႈပူၵ်း ပွင်ၵေႃႈပွင် ၼႃႇ။ ဢိူဝ်ႈ သင်ႇၶႃႇရႁၢၼ်း ဢမ်ႇၵိုတ်းပူၵ်းပွင် ၼၢင်းယိင်း ဢမ်ႇၵိုတ်းပူၵ်းပွင် ပူၵ်းပွင်ၵူႈၸိူဝ်ႉၵူႈပိူင် ၼႃႇ။ ဢိူဝ်ႈ သိုၵ်းတႆးဝၼ်းႁႆးၼႆႉ ပူၵ်းပွင်ပၼ်ၵူၼ်းမိူင်း ပူၵ်းပၼ်သွင်ၶႃၵေႃႈ ပူၵ်းပၼ်ၼႃႇမႃး ၼႃႇ ပူၵ်းပၼ်ၵူႈၸိူဝ်ႉၵူႈမဵဝ်း ႁဵတ်းပၼ်ၵူႈၸိူဝ်ႉၵူႈမဵဝ်း ၵူၼ်းမိူင်းၼႆႉ ပေႃးဢမ်ႇတူင်ႉတူဝ်လႆႈၵေႃႈ ႁဵတ်းယူႇတိၵ်းတိၵ်းဢႃႈ ၼႃႇ ႁဵတ်းပၼ်တိၵ်းတိၵ်းဢႃႈ ဢမ်ႇႁဵတ်းၼႆၵေႃႈ ဢမ်ႇဝႃႈလူး ႁဵတ်းဢိူဝ်ႈ ပူၵ်းပွင်ဢိူဝ်ႈ ပူၵ်းပွင်ပၼ်ၵူၼ်းမိူင်းဢိူဝ်ႈ မၼ်းႁဵတ်းဢႃႈ ႁဵတ်းဢိူဝ်ႈ ၼႃႇ ၵူၼ်းထဝ်ႈဢမ်ႇၵိုတ်း ၵူၼ်းၼုမ်ႇဢမ်ႇၵိုတ်း ႁဵတ်းပၼ်တိၵ်းတိၵ်းယဝ်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးဢမ်ႇတူင်ႉလႆႈၵူၼ်းၶႅင်လၵ်းၵႃႈၵေႃႈ ၶဝ်ႁဵတ်းပၼ်ၼႃႇ မၼ်းၶႂ်ႈႁူႉၼႃႇ ဢမ်ႇႁဵတ်းၵေႃႈဢမ်ႇဝႃႈ ႁဵတ်းဢိူဝ်ႈ ယင်းၶဝ်ႁဵတ်းပူၼ်ႉႁဵတ်းလိူဝ် ၼၼ်ႉၼႃႇ မွၵ်ႈၵေႃႈ ႁဵတ်းပူၼ်ႉႁဵတ်းလိူဝ် ၵွပ်ႈၼၼ်ၼႃႇ ၵဝ်ၵေႃႈလၢတ်ႈၸွမ်းဝႃႈ SSPP ၶဝ်ႁဵတ်းပၼ်ၵူၼ်းမိူင်းလူးယူႇ ဢမ်ႇႁဵတ်းပၼ် ဢမ်ႇၸႂ်ႈႁဵတ်းပၼ် ဢိူဝ်ႈ ၵဝ်ၵေႃႈဝႃႈလူး ဢမ်ႇႁဵတ်းပၼ်ၵေႃႈဢမ်ႇဝႃႈလူး ၼႃႇ ၵေႃႈဢမ်ႇလႆႈဝႃႈႁေၵမ်းလူး ဢမ်ႇႁဵတ်းပၼ် ပူၵ်းပွင်ၼႆၵေႃႈမႃးပူၵ်းပွင် ဢိူဝ်ႈ ပူၵ်းၵေႃႈပူၵ်း ပွင်ၵေႃႈပွင် ထွင်ၵေႃႈထွင်ယဝ်ႉဢႃႈ ဢိူဝ်ႈ ပလွင်သိုၵ်းတႆးၼႆႉၼႃႇ ဢိူဝ်ႈ ၵေႃႈၽၢၵ်ႇထိုင်ဝႆႉမႃး ဢိူဝ်ႈ မၼ်းၶဝ်ဢမ်ႇလူဝ်ႇဝႃႈ ၶဝ်တႄႉယူႇတီႈလွတ်ႈၽေးလူင် ၶဝ်ဢမ်ႇယူႇမိူင်းတႆးလူင် ၶဝ်ဢမ်ႇယူႇမိူင်းတႆး ၼႂ်းၸႂ်ၵဝ်ၼႆႉတႄႉ ၵဝ်ပဵၼ်ၽႆးတဵၼ်းဢၼ်လႅမ်ပိူင်ပၼ်ၼႂ်းၵူၼ်းမိူင်းတႆး ဢိူဝ်ႈ မၼ်းၶႂ်ႈႁူႉ ၵမ်ႉၸူဝ်ႈဝႃႈ ၵဝ်ဢမ်ႇလႆႈသဵဝ်ႈၼႃႇ ၵဝ်ဢမ်ႇလႆႈႁဵတ်းၵႂၢမ်းတႅၵ်ႇယႅၵ်ႈပၢင်ၵၼ် ၸိူင်ႉမႂ်းတိၵ်းတိၵ်းလူင် ဢၢႆႈယွတ်ႈတိုၵ်းဝႃႈ ဢၢႆႈယွတ်ႈသိုၵ်းဝႃႈ ဢိူဝ်ႈ ဢၢႆႈလွႆတႆးလပ်းဝႃႈ ဢၢႆႈၵေႃႇၵၼ်ႁႆႈဝႃႈ ဢၢႆႈဢၼ်ၼုၼ်ႉဢႃႈ ဢၼ်ၼႆႉဢႃႈ တင်းဝၼ်းတင်းဝၼ်း ပိူၼ်ႈဢမ်ႇယွတ်ႈတိုၵ်းၵေႃႈ ႁႅင်းၵၼ်ယၢၼ်မိူင်းဝႃႈ ဢိူဝ်ႈ ႁႅင်းၵၼ်ယၢၼ်မိူင်းဝႃႈ ပဵၼ်ထုၵ်ႇၼီႈပႃးၶၼ်ပိူၼ်ႈဢႃႈ မႃးဝႃႈၵႂႃႇၵူႈၸိူဝ်ႉၵူႈပိူင်ၼႆၼႃႇ မႂ်းဝူၼ်ႉတူၺ်း ၵဝ်လႄႈၵဝ်ဢမ်ႇလႆႈဝႃႈ ၵဝ်လူပ်းၶိုၼ်းၵႂၢမ်းမႂ်းဝႆႉ ၵဝ်တွပ်ႇၶိုၼ်းၵႂၢမ်းမႂ်းဝႆႉ ဝၼ်းမိူဝ်ႈၼႆႉၼႃႇ ဢၢႆႈလွႆၶေႃ ဢိူဝ်ႈ ဢၢႆႈမၼ်းထၢၵ်ႈ ဢိူဝ်ႈၼႃႇ ဢိူဝ်ႈ ဢၼ်ဝႃႈ မႄႈၸိင်ႇၶဝ်ၼႆႉ ဢမ်ႇလူဝ်ႇသိုၵ်း ၵဝ်ဢမ်ႇလူဝ်ႇ ၵဝ်ႁဵတ်းၵူၼ်းထုင်ႉမဝ်းဝႆႉ ၵဝ်ဢမ်ႇလူဝ်ႇ။ ယွၼ်ႉပိူဝ်ႈဝႃႈ ၶဝ်ၶီႇၼဵၵ်းတဵၵ်းတဵင် ႁဵတ်းပၼ်ၵူၼ်းမိူင်း ပေႃးဢမ်ႇလုၵ်ႉလႆႈ ၵမ်ႇၸိူၵ်ႈ။ ၵဝ်ၵေႃႈႁဵတ်းၵူၼ်းထုင်ႉမဝ်းဝႆႉ ၵမ်ႇၸိူၵ်ႈ။ ပေႃးဢမ်ႇမႃးသူင်ႇဝၼ်းထီႉၵႃႈၼႆႉ ဝၼ်းထီႉ 10 ဢႃႈ ဝၼ်းထီႉၵႃႈၼႆႉ ႁၼ်တီႈလႂ် ၺွပ်းတီႈၼၼ်ႈၼႆၼၼ်ႉၼႃႇ။ ၼႆႉႁဝ်းဝႃႈ သိုၵ်းတႆးၼႆႉ လီၶႂ်ႈမီးယူႇႁႃႉ ၸိူင်ႉၼႆ။ ႁၼ်ၵႃႈလႂ် ၺွပ်းၵႃႈၼႆႉ။ လုၵ်ႈဢွၼ်ႇၼႆႉ ၵိူတ်ႇဢွၵ်ႇမႃးလႄႈ ၽုတ်းဢွၵ်ႇမႃး မိူၼ်ၸိူင်ႉပိူၼ်ႈႁဵတ်းၼႂ်းသူဝ်ႇသျႄႇမီႇတီႇယႃႇၼႃႇ ပေႃးၽုၵ်ႇယဝ်ႉၵေႃႈ ငွင်ႉၶိုၼ်ႈမႃး မၢၵ်ႇၶိုၼ်ႈမႃး ၸိူင်ႉၼၼ် ဢမ်ႇၸႂ်ႈ။ ၵိူတ်ႇမႃးလုၵ်ႈၼိုင်ႈၵေႃႉ 15 ပီ တႃႇတေပူၼ်ႉၶီႈပူၼ်ႉယူဝ်ႉ ပူၼ်ႉတိၼ်ပူၼ်ႉမိုဝ်းၼႃႇ။ ၽၢၵ်ႇထိုင်ဝႆႉႁေ ပေႃးၶႂ်ႈလႆႈလုၵ်ႈပိူၼ်ႈလၢင်းပိူၼ်ႈ ဝၼ်းၼႆႉမႃးၵႃႈၼႆႉ ဝၼ်းၼႆႉမႃးၵႃႈၼႆႉ ပေႃးဢမ်ႇထိုင်တီႈႁၼ်ၵႃႈလႂ် ၺွပ်းၵႃႈၼႆႉ။ ဢၼ်ၼႆႉႁဝ်းဝႃႈ သိုၵ်းတႆးဢႃႈ လီၶႂ်ႈမီးယူႇႁႃႉ ၼႆၵေႃႈထၢမ်တူၺ်း။ ၶဝ်ပူၵ်းပွင်ပၼ်ၵူၼ်းမိူင်းၼႆႉ လူဝ်ႇဝႃႈႁိုဝ်ယဝ်ႉဝႃႈ ပူၵ်းၵူႈတီႈ ၼုမ်ႇၼုမ်ႇထဝ်ႈထဝ်ႈ ပူၵ်းၵူႈတီႈၼႃႇ။ SSPP ၵေႃႈပူၵ်းပွင်ဝၢၼ်ႈမိူင်း တေပူၵ်းပွင် ၼႃႇ ၵေႃႈလႆႈၵမ်ႉၸိူၵ်ႈ ယူႇတီႈလႂ်ၵေႃႈယဝ်ႉဢႃႈၼႃႇ။ ၵဝ်ယူႇၵႃႈလႂ်ၵေႃႈယဝ်ႉ ၵဝ်ၵိူတ်ႇၼိူဝ်ၽႅၼ်ႇလိၼ်တႆး ၽင်ႁူၵ်းၽင်ႁႄႉ ၵဝ်ႁႄႉသၢႆလီၵႂႃႇၼၼ်ႉ ၽင်ဝႆႉၼႂ်းမိူင်းတႆးယူႇၼႃႇ ၶႂ်ႈႁူႉၼႃႇ။ ပေႃႈမႄႈၸိူဝ်ႉၶိူဝ်းၵဝ်ၵေႃႈ မီးၼႂ်းမိူင်းတႆးယူႇၼႃႇ မၼ်းၶႂ်ႈႁူႉၼႃႇ။ ၼႃႇ ပဵၼ်တႆးၸႅတ်ႈၸႅတ်ႈ မဝ်ႇသုင်လႄႈၼႆႉ ႁဝ်းမီး မၼ်းၶႂ်ႈႁူႉၼႃႇ။ ပိူၼ်ႈဝႃႈၵဝ်ၼႆႉ ပဵၼ်ၵူၼ်းယႃႉမိူင်းဝႃႈ မိူင်းတႆးၼႆႉ ယၵ်ႉယွႆႈၵႂႃႇၽႂ်လႂ်ႁေ မိူင်းတႆးၼႆႉႁေ ၼႃႇ။ ၽၢၵ်ႇထိုင်ဝႆႉ မႅတ်ႉၸိင်ႇဢၼ်ၼၼ်ႉ ဢမ်ႇလူဝ်ႇ ၵဝ်ဢမ်ႇလူဝ်ႇသိုၵ်း သိုၵ်းၵိၼ်ၸၢင်ႈႁႂ်ႈလႄႈ ပႄႉၵိၼ်ၵူၼ်းမိူင်းၼႆႉ ၵဝ်ဢမ်ႇလူဝ်ႇ။ ၵေႃႈမႆႈမၼ်းလၢတ်ႈထႅင်ႈ ၼႃႇ မၼ်းလၢတ်ႈထႅင်ႈ လွင်ႈဝႃႈ ၶႂ်ႈႁႂ်ႈပူၵ်းပွင် ၶႂ်ႈလႆႈမီးသိုၵ်း ဢမ်ႇလႆႈမိူင်းတႆးၵွၼ်းၶေႃၵေႃႈ ၶႂ်ႈယဝ်ႉ ႁႂ်ႈမၼ်းမိူၼ်ၸိူင်ႉပၢင်သၢင်းၼၼ်ႉ ပၢင်သၢင်းၼႆႉ လဵၵ်ႉလဵၵ်ႉယႂ်ႇယႂ်ႇ ပိူၼ်ႈႁဵတ်းသိုၵ်း ၵူၺ်းၵႃႈ ပိူၼ်ႈႁဵတ်းသိုၵ်း ပိူၼ်ႈသၢမ်ၶိုၼ်းႁီမေႃႉၵူၼ်းမိူင်းဢႃႈ မႃးၶႂ်ႈႁူႉဢႃႈ ၼႃႇ ဢၼ်သႂ်ႇၶူဝ်းၶဵဝ်လႄႈ တၢပ်ႇၶိုၼ်းႁီမေႃႉၵူၼ်းမိူင်းၸိူဝ်းၼႆႉ မႃးၶႂ်ႈႁူႉဢႃႈ ထိူဝ်ၶေႃးၵူၼ်းမိူင်းၸိူဝ်းၼႆႉ မႃးၶႂ်ႈႁူႉဢႃႈ ပႄႉၵိၼ်ၵူၼ်းမိူင်းၸိူဝ်းၼႆႉ မႃးၶႂ်ႈႁူႉဢႃႈ ၸိူဝ်းၼႆႉဢႃႈ ႁၼ်တေၶႂ်ႈမီးဢႃႈ မၼ်းမိူၼ်ပိူၼ်ႈလူင် သိုၵ်းတႆးဢႃႈ ၽီၼႆႉ မိူၼ်ပိူၼ်ႈ ၼႃႇ မၼ်းႁဵတ်းမိူၼ်ၸိူင်ႉၵႂၢမ်းၶဝ်လၢတ်ႈၼၼ်ႉၼႃႇ ၼႃႇ ၶဝ်ႁဵတ်းၸွမ်း ၼႃႇ ၵေႃႈၽၢၵ်ႇထိုင်ႁႂ်ႈမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ၼႃႇ ပေႃးပဵၼ်ဝႃႈ ၸိူဝ်းမိူင်းလႃး မိူင်းလႃးၶဝ် တႄႉဝႆႉႁေလႃႈၼႃႇ သိုၵ်းတႆး ပိူၼ်ႈပူၵ်းပွင်ၼႃႈတီႈၵုမ်းၵမ်ပိူၼ်ႈ ၸႄႈတွၼ်ႈမၢႆ 4 ၼႆယဝ်ႉၼၼ်ႉ ၼႃႇ ၼႃႈလိၼ်မၢႆ 4 ပိူၼ်ႈၶိုၼ်ႈယႂ်ႇ ၵေႃႈ ပိူၼ်ႈႁဵတ်းၸိူင်ႉ SSPP ဢေႃႈ ၶီႇမေႃႉၵူၼ်းမိူင်းပိူၼ်ႈသၢမ်လူင် ၼႃႇ ၵေႃႈၽၢၵ်ႇထိုင်ဝႆႉမႂ်းဢေႃႈ ပေႃးပဵၼ်သိုၵ်းတႆးၼႆ ပိူၼ်ႈႁဵတ်းၶိုၼ်းဢွၵ်ႇၵူၼ်းတႆးၼႆႉ ပိူၼ်ႈၵၢၼ်ႉသၢမ်ၶိုၼ်းဢွၵ်ႇၵူၼ်းတႆးၼႆႉ ပိူၼ်ႈဢဝ်တၢႆလွၵ်ႇၵူၼ်းတႆးၼႆႉ ၼႃႇ ပေႃးပဵၼ်သိုၵ်းတႆး မၼ်းမိူၼ်ပိူၼ်ႈၼႃႇ ၽႂ်ဢမ်ႇၶႂ်ႈမီးလႃႇ မႃးဝႃႈပိူၼ်ႈမိူၼ်ပိူၼ်ႈႁဵတ်းၼၼ်ၼၼ်ႉ ၽႂ်ၵေႃႈဢမ်ႇၶႂ်ႈလႆႈလူး မႃးၶႂ်ႈႁူႉ SSPP မႂ်းၼၼ်ႉၼႃႇ ၼႃႇ ဢၢႆႈယွတ်ႈသိုၵ်းၼႃႇ ဢၢႆႈယွတ်ႈသိုၵ်းၼႆႉ ဢမ်ႇပၼ်ႁႅင်းလႃးလႃး ပေႃးၶဝ်တိုၵ်းၵၼ်လႆႈဝႆႉလႃႈ ၶဝ်တိုၵ်းပိူၼ်ႈၵၼ် ယူႇၽႂ်ယူႇမၼ်းၵေႃႈလီ ဢမ်ႇပၼ် ပေႃးလွင်ႈဢၢႆႈယွတ်ႈသိုၵ်းၼႆႉ ဢမ်ႇပၼ်ႁႅင်းၼႃႇ မႂ်းဢမ်ႇပၼ်ႁႅင်းၵေႃႈ မႂ်းပိူၼ်ႈပႅၵ်ႇၶႃပိူၼ်ႈႁႂ်ႈၵိၼ်မႃးၸွမ်း ပေႃးၵႃႈႁိုဝ်ယဝ်ႉဝႃႈ မႂ်းဝႃႈ ၼႃႇ မႂ်းဢမ်ႇပၼ်ႁႅင်းပိူၼ်ႈ မႂ်းၵေႃႈပႅၵ်ႇၶႃပိူၼ်ႈႁႂ်ႈႁႃၵိၼ် မိူဝ်ႈမႂ်းယူႇၼႂ်းမိူင်းထႆးၼႆႉၼႃႇ ႁႃၵိၼ် ႁႃၵိၼ် ၵိၼ်ပေႃးလူၼ်ႉပေႃးလိူဝ် ဢမ်ႇမီးတီႈတႅၼ်းတီႈသႂ်ႇၵေႃႈ သွင်ႇပတ်းမိူဝ်းမိူင်းတႆးၼၼ်ႉၼႃႇ။ ထႅဝ်မိူဝ်းမိူင်းတႆးၵေႃႈ ဢမ်ႇၸၢင်ႈႁႃၵိၼ်ဢီႈသင်ယဝ်ႉဝႃႈ ယူႇတၢင်းမိူင်းလွႆၵေႃႇ တၢင်းမိူင်းယၢင်းလွႆၵေႃႇၵေႃႈ ပၼ်ၵိၼ်ႁီတိၵ်းတိၵ်းလႃႈလႃႈ ဢၢႆႈလွႆၶေႃး။ မၼ်းတၢၼ်ႇၵၼ်ၼႃႇ ပေႃးလွင်ႈႁီလီ ဢၢႆႈလွႆၶေႃးၼႆႉၼႃႇ မၼ်းတၢၼ်ႇ မၼ်းပၼ်တၢၼ်ႇႁီမႄႈၵလၢင်ႇ ႁီၵလၢင်ႇၼၼ်ႉၼႆႉ ဢၢႆႈလွႆၶေႃးလႅပ်ႈၼၼ်ႉၵူၺ်းၼႆႉၼေႃႈ။ မၼ်းမိူဝ်းယူႇတၢင်းၽၢႆၶုၼ်မိူင်းပၢႆး ဢမ်ႇယူႇလႆႈ ႁဵတ်းၵႅင်ႈဝႃႈ ၶႂ်ႈႁဵတ်းၽူႈယႂ်ႇၵူၼ်းလူင် ယႃႇပေဝႃႈၼၼ်ၼႆႉ ပိူၼ်ႈမႃးၵဵပ်းမႃးၶႂၢႆး မၼ်းဢမ်ႇၶႂ်ႈပၼ် မၼ်းဢမ်ႇၶႂ်ႈပၼ်ၼႆ ႁဵတ်းသင်လႃႇ မၼ်းဢမ်ႇပၼ်။ မၼ်းၶႂ်ႈႁဵတ်းၵူၼ်းလူင် ဢိတ်းဢိတ်းဢွတ်းဢွတ်း မိူၼ်ၸိူင်ႉမၼ်းၼႃႇ ႁႃလၢႆႉသူတ်းၸွမ်းႁူၵ်းၸွမ်းယွမ်ႇ ၼႃႇ မိူင်းယူႇၼႂ်းမိူင်းထႆးၼၼ်ႉၼႃႇ မၼ်းလႆႈၵိၼ်လီ မၼ်းလႆႈၵိၼ်လၢႆၼႃႇ ပေႃးမၼ်းလၢတ်ႈၼႆ မၼ်းၵေႃႈလႆႈၵိၼ်လၢႆၼႃႇ ငိုၼ်း ပိူၼ်ႈပၼ်မၼ်းၼၼ်ႉၼႃႇ မၼ်းၵေႃႈထၢင်ႇလႆႈၵိၼ်ငၢႆႈငၢႆႈ မိူၼ်ၸိူင်ႉမၼ်းယူႇမိူင်းထႆး မိူဝ်းၵႂႃႇမိူင်းတႆး မိူဝ်းၵႂႃႇတီႈမၼ်းယူႇ တီႈပိင်ႇၶဵတ်ႇၼၼ်ႉၼႃႇ မိူင်းတႆးပွတ်းၸၢၼ်းၼၼ်ႉၼႃႇ ပိူၼ်ႈၼႆႉၵေႃႈ ပိူၼ်ႈၵဵပ်းပိူၼ်ႈၶႂၢႆး ဢမ်ႇၶႂ်ႈပၼ်ဝႃႈ ဢမ်ႇၶႂ်ႈပၼ်ၼႃႇ ၵေႃႈမႆႈၵူၼ်းလူင်ၶဝ်ၼႃႇ မၼ်းဢမ်ႇၶႂ်ႈပၼ်ၼႃႇ တေထွၼ်သဝ်ႁိူၼ်းမၼ်းၼေႃႈၼႆ ပႆတင်းၶိုၼ်းဝႃႈၼၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းယူႇလႆႈမိူင်းတႆးပွတ်းၸၢၼ်း တီႈမၼ်းၵိူတ်ႇမိူင်းၼွၼ်းမၼ်း မၼ်းယူႇလႆႈ မၼ်းၶႂ်ႈႁဵတ်းသလႃႇပိူၼ်ႈၼႆလႄႈ ပိူၼ်ႈဢမ်ႇဢဝ်မၼ်း မၼ်းၶိင်ႇတႃႉၶိုၼ်း ပိူၼ်ႈလိုပ်ႈမၼ်း ပိူၼ်ႈၼႆႉထွၼ်သဝ်ႁိူၼ်းမၼ်း မၼ်းၼေႃႈ သွင်ႇႁႂ်ႈဢမ်ႇၸၢင်ႈၵႂႃႇၵႃႈလႂ် ဝူၼ်ႉသင်ဢမ်ႇပွင်ႇယဝ်ႉ။ ၵူၼ်းၶႂ်ႈႁဵတ်းၵၢၼ် ၵူၼ်းလႆႈၵိၼ်ငၢႆႈ ၵူၼ်းလႆႈငိုၼ်းငၢႆႈ ၵိၼ်ငၢႆႈ လွၵ်ႇၵိၼ်ပိူၼ်ႈငၢႆႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၵႂႃႇလွၵ်ႇၵိၼ် ၸဝ်ႈသူႇလုမ်းႁွၼ်ႈၶဝ် ဝၼ်းမိူဝ်ႈၼႆႉၼၼ်ႉၼႃႇ ၼႃႇ ၵႂႃႇလွၵ်ႇၵိၼ် လႅၼ်ၵိၼ် ၸဝ်ႈသူႇလုမ်းႁွၼ်ႈၶဝ်ၼႃႇ ဝၼ်းမိူဝ်ႈၼႆႉ။ ၸဝ်ႈသူႇလုမ်းႁွၼ်ႈၶဝ်ၵေႃႈ တၢၼ်ႇၼၼ်ႉၼႃႇ ဢၢႆႈႁူဝ်ၶေႃမိူင်းႁမ်းၵူၺ်းၼင်ႇၵဝ်ႇဢႃႈၼေႃႈ။ ၵူၼ်းၶီႈလွၵ်ႇ ၶီႈလႅၼ် ၶီႈပႅတ်ႉ ၸိူဝ်းၼႆႉ ဢဝ်မႃးႁဵတ်းၽူႈၶၢၼ်ပၢၵ်ႇၼႆႉၵေႃႈ မၼ်းတၢၼ်ႇၵၼ်ၼႃႇၼႃႇ မၼ်းတၢၼ်ႇၵၼ် တၢၼ်ႇဝႃႈတၢၼ်ႇယဝ်ႉဢႃႈ မၼ်းဢမ်ႇၸႂ်ႈတွင်းယဝ်ႉ မၼ်းတၢၼ်ႇၵၼ်ၼႃႇ။ ၽၢၵ်ႇထိုင်ဝႆႉ ၸဝ်ႈသူႇၶဝ် ဢဝ်ဢၢႆႈႁူဝ်ၶေႃ ဢၢႆႈၸၼ်ႉတႅမ်ႇၼႆႉ မႃးႁဵတ်းၽူႈၶၢၼ်ပၢၵ်ႇၼႆႉ သူၵေႃႈတႅမ်ႇၸွမ်းႁႄႉၼႃႇ ဝၼ်းမိူဝ်ႈၼႆႉ ၼႃႇ သူၵေႃႈတႅမ်ႇၸွမ်းႁႄႉလူးၼၼ်ႉ ၵွပ်ႈပိူဝ်ႈဝႃႈ မၼ်းလႅၼ်ၵိၼ် လွၵ်ႇၵိၼ်ပိူၼ်ႈ ဢမ်ႇယူႇလႆႈဢႃႈၼႃႇ မၼ်းၵေႃႈလႆႈပၢႆႈ။ ၸဝ်ႈသူႇၶဝ် ထၢင်ႇဝႃႈပဵၼ်ၵူၼ်းလီ ဢဝ်မိူဝ်းႁဵတ်းၽူႈၶၢၼ်ပၢၵ်ႇ ၶဝ်ၵေႃႈၶိုၵ်ႉၵေႃႈလႅပ်ႈၵၼ်ၼႆၼႃႇ ယဝ်ႉဝႃႈ ၼႃႇ ယူႇမိူင်းတႆးပွတ်းၸၢၼ်းၵေႃႈ ယူႇဢမ်ႇလႆႈယဝ်ႉဝႃႈ ယွၼ်ႉပိူဝ်ႈဝႃႈ မၼ်းၶႂ်ႈထွၵ်ႈၶႂ်ႈထမ်း ပၼ်မၼ်းလီ ၵူၺ်းလႄႈ ဢၢႆႈႁူဝ်ၶေႃ ၸဵပ်းပၼ်လီယူႇ လိၼ်ႉၸႃး ၼေႃႈ လိၼ်ႉၸႃး ပၼ်လီလူး မၼ်းလႅပ်ႈ မၼ်းလႅပ်ႈ မၼ်းလႅပ်ႈဢၼ်ၼၼ်ႉ ဢၼ်လီၵူၺ်း မၼ်းလႅပ်ႈဢၼ်လီ ပိူဝ်ႈဢၼ်လီၼႆႉ မၼ်းလႅပ်ႈမၼ်း ၼႃႇ။ ယူႇမိူင်းတီႈမၼ်းၵိူတ်ႇ မိူင်းၵိူတ်ႇမိူင်းၼွၼ်း မၼ်းယူႇဢမ်ႇလႆႈ မၼ်းၶႂ်ႈႁဵတ်းၽူႈယႂ်ႇၵူၼ်းလူင် မၼ်းဢမ်ႇၶႂ်ႈထွၵ်ႈၶႂ်ႈထမ်း ပေႃးမၼ်းဢမ်ႇထွၵ်ႈဢမ်ႇထမ်းၼႆ ႁႂ်ႈထွၼ်သဝ်ႁိူၼ်းမႂ်းၼႆ မၼ်းၵေႃႈသွင်ႇတင်ႈၸၼ် ပႆမိူဝ်း ပႆမိူဝ်း ႁဵတ်းယႃႈႁၢမ်းမဝ်း ၸပ်းတိၼ်ၵူၼ်းၸဝ်ႈသူႇၶဝ် ဝၼ်းမိူဝ်ႈၼႆႉၼၼ်ႉၼႃႇ။ ၸဝ်ႈသူႇၶဝ်ၵေႃႈ မႃးႁဵတ်းပၼ်တီႈၵိၼ်တီႈၼွၼ်း မၼ်းၼႆႉ လဵင်ႉပၼ်မူ ပၼ်ႁႂ်ႈမၼ်းလဵင်ႉမူလဵင်ႉၵႆႇ မၼ်းၵေႃႈလႅပ်ႈယဝ်ႉဢႃႈၼႃႇ လႅပ်ႈယဝ်ႉဢႃႈ။ ဢၢႆႈႁူဝ်ၶေႃမိူင်းငၢမ်း မၼ်းၵေႃႈလႅပ်ႈယဝ်ႉဢႃႈၼႃႇ။ မၼ်းဢမ်ႇပၼ်ႁႅင်းယွတ်ႈတိုၵ်းၼႆဝႃႈ မၼ်းဢမ်ႇပၼ်ႁႅင်းၵေႃႈ မၼ်းၵေႃႈၵိၼ်မႃးၸွမ်းယွတ်ႈတိုၵ်းၵေႃႈ ၼမ်ၼႃႇယဝ်ႉၵေႃႈဝႃႈၼႃႇ။ မၼ်းၵေႃႈၵိၼ်မႃးၸွမ်းပိူၼ်ႈၵေႃႈ ၼမ်ၼႃႇယဝ်ႉၵေႃႈဝႃႈ ၵိၼ် ထၢင်ႇၶီႈၼိူဝ်လွႆတႆးလႅင်း တဵမ်ၵူႈဢၼ်ၵေႃႈ မၼ်းၵေႃႈတင်းၵႂႃႇဢၢၼ်ႇယူႇၼၼ်ႉ မၼ်းလႅပ်ႈမႃးလီၼႃႇယဝ်ႉဝႃႈၼႃႇ။ ထၢင်ႇၶီႈတဵမ်ၵေႃႈ မၼ်းၵေႃႈၵႂႃႇလၢတ်ႈ ၼၵ်ႉၶၢဝ်ႇထၢင်ႇၶီႈၶွင်မၼ်းႁၢႆႉ ၽူႈဢၢၼ်ႇၶၢဝ်ႇထၢင်ႇၶီႈၶဝ်ဝၼ်းႁၢႆႉ ထၢင်ႇၶီႈလွႆတႆးလႅင်းတဵမ်ၵေႃႈ ဢွၵ်ႇမႃးလၢတ်ႈ လႅပ်ႈႁၢင်ႈမၼ်းၼႃႇ မႃးတၢၼ်ႇယဝ်ႉဝႃႈၼႃႇ။ ပေႃးၵူၼ်းၶီႈၼမ်ၵေႃႈ မၼ်းၵေႃႈတဵမ်ဢႃႈၼႃႇ မၼ်းၵေႃႈၵူၼ်းၼမ်လူး။ ပေႃးၵူၼ်းၼမ်ၵေႃႈ ၶီႈမၼ်းႁႂ်ႈတဵမ်ဢႃႈၼႃႇ ႁွင်ႈၼမ်ႉၼၼ်ႉၼႃႇ ဢၢႆႈႁူဝ်ၶေႃမိူင်းႁၢမ်းၼႃႇ မၼ်းလႅပ်ႈႁၢင်ႈမႂ်းၼႃႇ မႃးတၢၼ်ႇယဝ်ႉဝႃႈ။ ဢမ်ႇပၼ်ႁႅင်းၼႆဝႃႈ မႂ်းၶႂ်ႈပၼ် ပၼ်ၵေႃႈ လွင်ႈၶွင်မႂ်းၼႃႇ။ လွင်ႈၶွင်မႂ်း ပၼ်ၼႆၼႆၵေႃႈ ပိူၼ်ႈၸႂ်ႉမႂ်း၊ ပေႇပၼ်ၼႆၵေႃႈ ပိူၼ်ႈၸႂ်ႉမႂ်း၊ မၼ်းမီးတီႈၸႂ်မႂ်းၼႃႇ။ ၵိုၵ်းလိုၵ်းလႄႈ ၵိုင်ႇလိုင်ႇ မၢၵ်ႇႁိၼ် ၵိုၵ်းလိုၵ်းလႄႈ ၵိုင်ႇလိုင်ႇ ပၼ်ၵိုင်ႇၵၼ်လီၼႃႇယဝ်ႉၶႃႈၼေႃႈ ၼႆ။ ၼၼ်ႉၼႃႇဝႃႈ ၵိုၵ်းလိုၵ်းလႄႈ ၵိုင်ႇလိုင်ႇ မၢၵ်ႇၵေႃႇလႄႈ ၶွၼ်ႉၸွၵ်းၵၼ်ၼေႃႈ မႅၼ်ႈၵၼ်ၼႃႇ မၢၵ်ႇၵေႃႇလႄႈ ၶွၼ်ႉၸွၵ်း။ ဢၢႆႈႁူဝ်ၶေႃ ပဵၼ်မၢၵ်ႇၵေႃႇ သူႇလူမ်းႁွၼ်ႇၶဝ် ပဵၼ်ၶွၼ်ႉၸွၵ်းၼႃႇ တွၵ်ႇၵၼ်တင်းဝၼ်းတင်းဝၼ်းၼႆႉၼႃႇၶဝ် ၼႃႇ။ မိူင်းတႆးပွတ်း ႁိုဝ် ဝဵင်းၸေႈလႃး ပႂ်ႉထွမ်ႇ ပၼ်ႁႅင်းယူႇၶႃႈ ယိၼ်းလီယိၼ်းၸူမ်းၶႃႈ။ ဢၼ်တီႈပၼ်ႁႅင်းၶဝ်ၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ။ မၢၵ်ႇၵေႃႇလႄႈ ၶွၼ်ႉၸွၵ်း ပဵၼ်မၢၵ်ႇၵေႃႇလူးၼႃႇ ၶွၼ်ႉၸွၵ်းလူး တွၵ်ႇပၼ်ၵူႈဝၼ်း ၵူႈဝၼ်း မၼ်းၵေႃႈလႆႈလၢင်ႇ ၵူႈဝၼ်း ၵူႈဝၼ်း ပေႃးဢမ်ႇလၢင်ႇ ဢမ်ႇလႆႈလူး ဢမ်ႇလႆႈၵိၼ်။ ဢိုပ်း ပိူဝ်ႈမၼ်းဢိုပ်း ပိူဝ်ႈဢၢႆႈႁူဝ်ၶေႃမၼ်း ႁႂ်ႈမၼ်းလႆႈဢိုပ်းလီလီဢေႃႈၼႃႇ ဝၼ်းမိူဝ်ႈၼႆႉ ပိူဝ်ႈမၼ်းလၢတ်ႈ ၵဝ်ၵေႃႈႁၼ်ၸႂ်မၼ်း ၵဝ်ဝႃႈမႂ်းလူဝ်ႇ ပိူဝ်ႈမႂ်းလၢတ်ႈၼႆႉၵေႃႈ မႂ်းဢမ်ႇလႆႈၵိၼ်ၶဝ်ႈ ပိူဝ်ႈဝႃႈမႂ်းၵိုတ်းၵႂႃႇႁႂ်ႈမွၵ်ႈႁႄ 9 ဝၼ်း 10 ဝၼ်းၼႃႇ ယူႇပိူၼ်ႈၸၢင်ႈဢဝ် ၵူႈမွၵ်ႇၸမ်ၶမ်း ၶႂ်ႈလႅၵ်ႈမႂ်းၵေႃႈ ၸၢင်ႈပဵၼ်လႆႈဢေႃႈၼႃႇ။ ၽၢၵ်ႇထိုင်ဝႆႉမႂ်း ဢၢႆႈလွႆၶေႃ ၵႂႃႇဢဵတ်းလူမႂ်း ၵႂႃႇဢဵတ်းလူမႂ်း မႂ်းလၢတ်ႈၼၼ်ႉၼႃႇ ၵႂၢမ်းၸိုမ်းၸႂ်မႂ်းလၢတ်ႈၼၼ်ႉၼႃႇ ဢမ်ႇပၼ်ႁႅင်းဝႃႈ ဢမ်ႇပၼ်ႁႅင်းၵေႃႈ လွင်ႈၶွင်မႂ်း ၵေႃႈမႂ်းလႆႈၶႃႈ တေဢဝ်တၢင်ႇပၼ်ၼေႃႈ ၼႃႇ မိူဝ်ႈဝႃးၼႆႉ တၢင်းလႆႈၶႃႈ တၢင်းၸၢၼ်းလႆႈၶႃႈ လႄႈဝႃႈၼႃႇ ပၢင်တိုၵ်းတႄႉ မီးၵေႃႈ သိမ်းလႆႈ ၵွင်ႈၽလၼႆႉ ၵွင်ႈၽလၼႆႉ ၵွင်ႈဢၼ်ဝႃႈ ၵေႃႇၵၢၼ်ႁၢႆႉ ဢၼ်ဝႃႈၼႆဝႃႈ ၵဝ်ၶႂ်ႈၶူဝ် မီးပၢင်တိုၵ်းၵေႃႈ သိမ်းလႆႈၵွင်ႈၼႆႉ မၼ်းၵေႃႈလႃႈ မႃးၵႅင်ႈထီႇၵူၺ်းယဝ်ႉ ဢၢႆႈႁူဝ်ၶေႃ ၼႃႇ ၵွင်ႈတေမိူဝ်းၸၢတ်ႈၵွၼ်ႇပၼ်လႂ်ယဝ်ႉမႃး ဢၼ်ၵွင်ႈၼႆႉ မၼ်းၼမ်လူးၼႃႇ ပီ 2020 ပီ 2019 ၸိူဝ်းၼႆႉ ၵွင်ႈၸိူဝ်းၼႆႉ ၼမ်ၼႃႇ ဢဝ်လူင်းယဝ်ႉလႄႈ ႁဵတ်းပွၵ်ႈ ဢဝ်လူင်းမိူဝ်ႈၼႆႉ မိူဝ်ႈၽုၵ်ႈဢဝ်လူင်းထႅင်ႈ မိူဝ်ႈၽုၵ်ႈဢဝ်လူင်းထႅင်ႈ မိူဝ်ႈႁိုဝ်းဢဝ်လူင်းထႅင်ႈ ဢဝ်လူင်းတိၵ်းတိၵ်းၵေႃႈ မၼ်းၵေႃႈမီးယူႇတိၵ်းတိၵ်းၵူၺ်းၼႃႇ။ မႃးတိတ်းတင်ႈလူင်းၼႄ ၼႄဝႃႈ လႆႈၵွင်ႈၼႄဝႃႈ ဢမ်ႇမီးပၢင်တိုၵ်းလႆႈၵွင်ႈၼႄ မႃးဢဝ်ၶႃႈလႃႈ မႃးလၢတ်ႈ မႃးဢမ်ႇလီၶႂ်ႈၶူဝ်ၶိုၼ်းၼႃႇ မႃးဢမ်ႇတူၺ်းၸၢမ်းႁႃႉၼႄ ဢၢႆႈလွႆၶေႃ ဢၢႆႈမၢၼ်ႈထၢၵ်ႈ ယႃႈမႃႉၶဝ်ဢွၵ်ႇယဝ်ႉ တီႈလဵဝ်မၼ်းလၢတ်ႈ ၵႃႈပဵၼ်ယဝ်ႉပဵၼ် မၼ်းၵေႃႈၵိၼ်ၽွင်ႈၵႃႈတူၺ်း လူၺ်ႈသူမ်ႈမၼ်းၵေႃႈသွမ်ႈဢေႃႈတေႃႇၼၼ်ႉၼႃႇ သူမ်ႈၵေႃႈသွမ်ႈဢႃႇတၢတ်ႇ ႁၢမ်းသွႆးဢေႃႈတေႃႇတင်းဝၼ်း တင်းဝၼ်းၼၼ်ႉၼႃႇၼေႃႈ ပေႃးလႆႈၵိၼ်ၵေႃႈသွႆးတိၵ်းတိၵ်း ပေႃးဢမ်ႇလႆႈၵိၼ်ၵေႃႈငဝ်ၵဝ်ႉၼႃႇ ၼႆၼႃႇၼႃႇ ပေႃးမၼ်းဢမ်ႇလႆႈၵိၼ်ၵေႃႈငဝ်ၵဝ်ႉ ပေႃးလႆႈၵိၼ်ၵေႃႈလႆႈသွႆးဢေႃႈတေႃႇဝၼ်းသွင်သၢမ်ပွၵ်ႈ ၼေႃႈ တေဢဝ်မႃးၼႄ ၼႄဝႃႈ တေဢဝ်မႃးတၢင်ႇၼႄ ၼႄဝႃႈ သိမ်းလႆႈၵွင်ႈ ၼႄဝႃႈ ပၢင်တိုၵ်းတႄႉ မီးၵေႃႈ သိမ်းလႆႈၵွင်ႈ ၼႄဝႃႈ မႃးဢဝ်ၵႃႈလႂ်မႃးလၢတ်ႈဢၼ်ၼၼ်ႉမႃး ၵွင်ႈၼၼ်ႉၵေႃႈ ၸိၵ်းၵႃႈဝႃႈၼႃႇ ပီ 2020 21 22 ၸိူဝ်းၼႆႉ ၵွင်ႈလၢႆလၢႆၼႆႉ မၼ်းၼမ်ၼႃႇ မႂ်းၶႂ်ႈႁူႉ ၵွင်ႈယၢင်းၶဝ်ၸိူဝ်းၼႆႉ ၼမ်ၼႃႇ ၼႃႇ တၢင်ႇသဵင်ႈ တၢင်ႇသဵင်ႈငၢႆႈငၢႆႈ ၵႂႃႇလႆႈမႃးၵွင်ႈၵႃႈလႂ်ၵေႃႈ ဢဝ်မႃးဝႆႉၼႂ်းႁူင်းႁေ တၢင်ႇၶိုၼ်းၵေႃႈ မၼ်းၵေႃႈဢမ်ႇသဵင်ႈ မႂ်းၶႂ်ႈႁူႉ။ တၢင်းလၢတ်ႈမီးၼႆႉ မႃးလၢတ်ႈၼႆႉၼႃႇ ၵဝ်လီၶႂ်ႈၶူဝ် ၵဝ်ၶႂ်ႈၶူဝ်မႂ်း ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၼႆႉ မႃးၼင်ႈၼႂ်းၵၢင်ပၢင်ႇႁေလႄႈ လၢတ်ႈဢဝ်ၼၼ်ႉၼႃႇၼႃႇ ဢၼ်တီႈသူႇလူမ်းႁွၼ်ႇလူမ်းၽူင်ႉၶဝ် ပၼ်မႂ်းလဵင်ႉမူလဵင်ႉၵႆႇ မႂ်းၵေႃႈဢွၵ်ႇမႃးယူႇၵႃႈၼၼ်ႉႁေ ၼင်ႈႁေလၢတ်ႈ ႁၢႆႇၶီႈၶႃႈ ပေႃးတင်းဝၼ်း တင်းဝၼ်းၼၼ်ႉၼႃႇ မႂ်းၵေႃႈ ပၢင်တိုၵ်းမီးသိမ်းလႆႈၵွင်ႈၼႆဝႃႈ ၵွင်ႈၵေႃႇၵၢၼ်ႁၢႆႉၼႆဝႃႈ ၼႃႇ ပၢင်တိုၵ်းမီးသိမ်းလႆႈၵွင်ႈ ၵွင်ႈၵေႃႇၵၢၼ်ႁၢႆႉၼႆဝႃႈ ၵေႃႇၵၢၼ်ႁၢႆႉသင်တႄႉၵေႃႈ ၵေႃႈဢမ်ႇႁူႉ မၼ်းမီးပၢင်တိုၵ်းၵႂႃႇသိမ်းလႆႈၵွင်ႈၼႆ မႃးဢဝ်ၵႃႈလႂ်မႃးလၢတ်ႈဢၼ်ၼၼ်ႉမႃး ၵဝ်ၶႂ်ႈၶူဝ်ၼႃႇ ၵႂၢမ်းၵူၼ်းၸဝ်ႈလူင် မီးပၢင်တိုၵ်းၶႂ်ႈလႆႈမႃးသိမ်းလႆႈၵွင်ႈ ၽႂ်တေမႃးဢၢပ်ႈပၼ်မႂ်းလၢႆလၢႆမႃးဝႃႈ ဢၼ်သိမ်းလႆႈၵွင်ႈၼၼ်ႉၼႃႇ ဢၼ်ၵူၼ်းၸႃႉယိပ်းၵွင်ႈၼႆႉ မႃး ဢၼ်တီႈသိမ်းလႆႈၵွင်ႈၼၼ်ႉၼႃႇ မၼ်းပဵၼ်ၵူၼ်းၵေႃႇၵူၺ်းယဝ်ႉ ၼႃႇ မၼ်းပဵၼ်ၵူၼ်းၵေႃႇၵူၺ်းယဝ်ႉ။ မၼ်းၸႂ်ႈပဵၼ်ၵူၼ်းတႄႉယဝ်ႉမႃး။ မၼ်းပဵၼ်ၵူၼ်းတႄႉတႄႉ ယႃႇၼမ်ၵႃႈ ဢမ်ႇယွႆႈ ၸိုဝ်ႈၵူၼ်းၸိုင်မႂ်းလႄႈ ပၢၼ်မၼ်းဢဝ်ပႆလၢႆလၢႆၵွင်ႈႁႂ်ႈၼၼ်ႉ ၼၼ်ႉဢမ်ႇၸႂ်ႈယဝ်ႉၼႃႇ ဢၢႆႈလိင်းလူမ်း။ ၵေႃႈၽၢၵ်ႇထိုင်ဝႆႉမႂ်း ၵႂၢမ်းလၢတ်ႈမႂ်းၼႃႇ မႃးတူၺ်းတူၺ်းႁဵၼ်းလၢတ်ႈဢိတ်းၼႃႇ။ ၵေႃႈတႄႉဢမ်ႇလူဝ်ႇ သိုၵ်းၼႆႉ သိုၵ်းတီႈသိုၵ်းဝၼ်းႁႆးၼႆႉၵေႃႈ ဢမ်ႇလူဝ်ႇ မီးၵေႃႈလီယဝ်ႉဝႃႈ မီးသိုၵ်းဝၼ်း ၸိုင်ဝၼ်းႁႆးၼႆႉ လီႁေပိူၼ်ႈယဝ်ႉဝႃႈ ဢမ်ႇမီးၽြႃးသၢမ်ႁီမေႃႈ ဢမ်ႇမီးၽြႃးမႃးၵၼ်ႉသၢမ် ၵေႃႈဝႃႈလၢတ်ႈၼႄဝႆႉမႂ်းႁေၼႃႇ။ ပဵၼ်သိုၵ်းတႆးႁႃႉ သိုၵ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈလႆႈသိုၵ်း SSPP SSA ယူႇၼႃႇ ၼႃႇ ပူၵ်းပၼ်ၶႃၵူၼ်းမိူင်း ပေႃးဢမ်ႇလုၵ်ႉလႆႈၼႃႇ မႃးဝႃႈ ၼႃႇ ၵွင်ႈၵေႃႈသိမ်းလႆႈဝႃႈ မိူဝ်ႈဝႃး ၵူၺ်းၵႃႈ ႁႃးတႄႉ မႂ်းလၢတ်ႈၼၼ်ႉၼေႃႈ လုင်းပၼ်ႇတႃႉ ဢၼ်တၢႆၵႂႃႇၼႆႉ ပဵၼ်ၵမ်းလိုၼ်းသုတ်းယဝ်ႉ။ ဢမ်ႇမီးမၢၵ်ႇ ဢမ်ႇမီးသင် ဢမ်ႇမီး RCSS မႃးပွမ်ပဵၼ်ၵူၼ်းႁိူၼ်း ၵူၼ်းဝၢၼ်ႈႁေလႄႈ မႃးၵၢင်မၢၵ်ႇ ဢမ်ႇမီးယဝ်ႉ။ လုင်းပၼ်ႇတႃႉၼႆႉ တၢႆယဝ်ႉ ပဵၼ်ၵမ်းလိုၼ်းသုတ်းယဝ်ႉ။ ဢမ်ႇမီးၽႂ်လႂ် ဢမ်ႇမီးၸုမ်းလႂ် ဢမ်ႇမီးၽႂ်လႂ် မႃးပွမ်ႁဵတ်းၵူၼ်းမိူင်းလႄႈ ၽၢင်မၢၵ်ႇ သႂ်ႇ SSPP ယဝ်ႉ။ လုင်းပၼ်ႇတႃႉၼႆႉၵေႃႈ တၢႆယဝ်ႉ။ မၼ်းၵႂႃႇၽၢင်မၢၵ်ႇဢႃႈလႄႈ မၢၵ်ႇဢႆႈတႅၵ်ႇၶႂ်ႈႁႂ်ႈၵေႃႈ မၼ်းတၢႆၼႆဝႃႈ။ ၸိူင်ႉၼႆၵေႃႈ မႃးလၢတ်ႈၼေႃႈ။ ဝႆႉလႄႈ လုင်းပၼ်ႇတႃႉ မႃးဝၢင်း မၢၵ်ႇတႅၵ်ႇႁႂ်ႈလႄႈ မၢၵ်ႇတႅၵ်ႇသႂ်ႇမၼ်းႁႂ်ႈတၢႆဢႃႈ။ ပေႃးမၢၵ်ႇတႅၵ်ႇသႂ်ႇမၼ်းႁႂ်ႈတၢႆလႄႈ ၽွင် မိူၼ်ၸိူင်ႉပုၵ်ႉၽွင်ဢႃႈယဝ်ႉ မႃးဝႃႈ မိူၼ်ၸိူင်ႉပုၵ်ႉၽွင်ဢႃႈယဝ်ႉ မၼ်းၼွၼ်းၽႄလႄႈ ၵီႈတိၼ်ၵီႈမိုဝ်းႁႂ်ႈၼၼ်ႉယဝ်ႉ မႃးဝႃႈ။ ဝႆႉႁႂ်ႈလႄႈၼႃႇ မႃးဝႃႈ လုင်းပၼ်ႇတႃႉၼႆႉ တၢႆၵႂႃႇယဝ်ႉ ဢမ်ႇမီးယဝ်ႉ တႃႇတေၵူၼ်းၽၢင်မၢၵ်ႇ တႃႇတေၵူၼ်းမႃးဢဝ်မၢၵ်ႇပွႆႇႁႂ်ႈၵၼ်ၼႆႉ ဢမ်ႇမီးယဝ်ႉ။ ယဵၼ်လီၼႃႇယဝ်ႉ။ မိူဝ်ႈဝႃးၼႆႉတႄႉ ဢဝ်ဝၼ်းသိုၼ်း ပဵၼ်ဝၼ်းသိုၼ်းၼေႃႈ ၶၢဝ်ႇဢွၵ်ႇမိူဝ်ႈဝႃးၼေႃႈ SSPP ပႂ်ႉယၢမ်းဢႃႈ ၼင်ႈႁေပႂ်ႉ ႁဵတ်းၼႆယဝ်ႉၼႃႇ။ မိူၼ်ၸိူင်ႉမႃးပႂ်ႉၵိၼ်ၶဝ်ႈၸဝ်ႈ ဢၼ်ၸႂ်သူႉၶဝ်ၼၼ်ႉၼႃႇ။ မၼ်းၵေႃႈၼင်ႈႁေပႂ်ႉ တီႈၶွၵ်ႈမူၶွၵ်ႈၵႆႇမႂ်းၼၼ်ႉၼႃႇ။ မၼ်းၵေႃႈတေပႂ်ႉႁဵတ်းၼၼ်ၵႂႃႇ။ ၵေႃႈမႃးၸုမ်းဢၢႆႈႁူဝ်ၶေႃမိူင်းႁမ်း ဢၢႆႈႁူဝ်ၶေႃမိူင်းႁမ်းၼႆႉ ၸဝ်ႈႁၢၼ်ၸႂ်သူႉၶဝ် ပိူၼ်ႈပၼ်ဝႆႉမၼ်း ပဵၼ်ၸၼ်ႉၸဝ်ႈႁၢၼ်ၼႆဝႃႈ ပိူၼ်ႈလၢတ်ႈမႃးၼေႃႈ။ ဢၢႆႈႁူဝ်ၶေႃမိူင်းႁမ်းၼႆႉ ဢမ်ႇၸႂ်ႈဢၢႆႈႁူဝ်ၶေႃမိူင်းႁမ်းထမ်ႇမတႃႇၼႃႇ ၼႆဝႃႈ မၼ်းပဵၼ်ၸၼ်ႉၸဝ်ႈႁၢၼ်ယဝ်ႉ မိူဝ်ႈလဵဝ်ၼႆႉ မီးလုၵ်ႈၼွင်ႉမၼ်းႁေ ၼႆဝႃႈ။ ၵေႃႈမႃး ဢၢႆႈႁူဝ်ၶေႃမိူင်းႁမ်းၼႆႉ မၼ်းဢဝ်လၢတ်ႈလုၵ်ႈၼွင်ႉပွင်ပႆမၼ်းၼႃႇမႃး မႃးႁေ ၵေႃႈမႃး ဢၢႆႈၼွင်ႉၼၼ်ႉ ႁမ်ႉပႂ်ႉၵိၼ် ၼွၼ်းငဝ်လပ်းငဝ်ၼွၼ်း ပႂ်ႉၵိၼ်ယူႇတီႈပႃႇႁဵဝ်ႈ ၸမ်ၸမ်ပႃႇႁဵဝ်ႈ မႃးလၢင်း လႆႈၶႃႈ။ ၵေႃႈမႃး ဢၢႆႈႁူဝ်ၶေႃ တင်းလုၵ်ႈၼွင်ႉမၼ်းႁေ ၵေႃႉသွင်ၵေႃႉ ဢဝ်မၢၵ်ႇမႃးပွႆႇႁႂ်ႈပၼ် ဢၢႆႈၼွင်ႉၵေႃႉၼင်ႈႁေ ပႂ်ႉယၢမ်းႁူဝ်ၼၼ်ႉၼႃႇ တၢႆဢွင်ႈၵႂႃႇပႅတ်ႈ။ ၼႆႉၼႃႇ ၽီမိုဝ်းဢၢႆႈႁူဝ်ၶေႃမိူင်းႁမ်းၼႆႉ တေၵွႆၵႂႃႇၵမ်းဢိတ်း ၵမ်းဢိတ်းဢိတ်း ၼေႃႈ။ ဢၢႆႈႁူဝ်ၶေႃမိူင်းႁမ်း တေၽႅၼ်ၵၢၼ်ပၼ် ၸုမ်း SSPP ဝၼ်းဢိတ်းဢိတ်း ဝၼ်းဢိတ်းဢိတ်း 1 ဝၼ်း ၵေႃႉသွင်ၵေႃႉ ၵေႃႉသွင်ၵေႃႉ ပႂ်ႉတူၺ်းၵၼ်ၼႃႇ။ ၽူႈၶၢၼ်ပၢၵ်ႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၽူႈၶၢၼ်ပၢၵ်ႇ ဢၢၼ်ႇထၢင်ႇၶီႈတဵမ် ဢၢႆႈႁူဝ်ၶေႃမိူင်းႁမ်း ဢၢႆႈမၢၼ်ႈထၢၵ်ႈ ဢၢႆႈမွင်ႇမိၼ်းမၢၼ်ႈထၢၵ်ႈ လွႆၶေႃ ၸဝ်ႈႁၢၼ်ၸႂ်သူႉႁေႃပၼ် ၸၼ်ႉၸဝ်ႈႁၢၼ်ယဝ်ႉဢႃႈ ယိပ်းၵွင်ႈၵႃႇပႅင်ႇႁေဝႃႈ မၼ်းမိူဝ်ႈလဵဝ်ၼႃႇ ယိပ်းၵွင်ႈၵႃႇပႅင်ႇႁေဝႃႈ ၵေႃႈမႃး တင်းလုၵ်ႈၼွင်ႉမၼ်းၼႆႉၵေႃႈ လႆႈၵိၼ်ၶျၢပ်ႈၶျၢပ်ႈၶျႅပ်ႈၶျႅပ်ႈ လႆႈၵိၼ်ၼင်ႇၵႅမ်ၶွင်ႇ ဢၼ်မဵတ်ႉသွင်မဵတ်ႉၵေႃႈ ယွင်ႇယွင်ႇယႅင်ႇယႅင်ႇ ႁေၵေႃႈ ဢဝ်မၢၵ်ႇမႃးပွႆႇႁႂ်ႈပၼ် ဢၢႆႈၼွင်ႉၵေႃႈ ပႂ်ႉယၢမ်းၼၼ်ႉ တၢႆဢွင်ႈၵႂႃႇပႅတ်ႈဝႃႈၼႃႇ။ ဢၢႆႈႁူဝ်ၶေႃမိူင်းႁမ်း ဢၵျၢမ်ႇလီၵျႃႉၼႃႇ သတိ ဢီႇၼွင်ႉၵေႃႉၼၼ်ႉၵူၺ်းၵေႃႈ မၼ်းသႂ်ႇဝႆႉႁၢင်ႈၼၢင်းယိင်းၼႃႇ။ ၽဵတ်ႉမၼ်းၵေႃႈ ပိူၼ်ႈၵေႃႈသျႄးလူင်းၼမ်ဢေႃႈၼႃႇ။ ပီႈၼွင်ႉၼႂ်းၸုမ်း SSPP ႁဝ်း မႂ်ႇသုင်ၶႃႈ။ ယွၼ်းပၼ်တၢင်းႁၼ်ထိုင်ၶႃႈ ၽၢၵ်ႇလၢတ်ႈပၼ်ၽွင်ႈၶႃႈ။ ပေႃးၼမ်ႉၸႂ်မၼ်းထၢၵ်ႈၼၼ်ႉၼႃႇ ပေႃးဢဝ်မႃးၼႄၵူၼ်းမိူင်းႁဝ်း သမ်ႉဝႃႈ ၼႃႇ ဢၢၼ်ႇတိုၵ်းၼၼ်ႉၼႆႉ ၼွႆႉၼွင်ႉၼေႃႈ ဢၢႆႈမၼ်းထၢၵ်ႈလွႆၶေႃးၼၼ်ႉၼႃႇ မၼ်းမႃးၵႅမ်ႇၼႂ်းၸုမ်း SSPP ၶိုၼ်းၼႆဝႃႈ ဢီႇၼွင်ႉၼၼ်ႉလႃႈ။ သတိၵၼ်လႃႈ ၼႂ်းၸုမ်း SSPP ႁဝ်း ဢၢႆႈႁူဝ်ၶေႃ တႆးဢွၼ်ႇဝဵင်းလွႆၶေႃးၼႆႉၼႆႉ မၼ်းပဵၼ်သၢႆၶဝ်ႈ RCSS ၶူဝ်းလၢႆး ၼႆဝႃႈၼႃႇ။ ၵူၺ်းၵႃႈ တေပဵၼ်လႆႈတႄႉၵေႃႈယဝ်ႉ တေပဵၼ်လႆႈတႄႉၵေႃႈယဝ်ႉ ၼေႃႈ။ ဢိတ်းၵေႃႈ လၵ်ႉဢဝ်မၢၵ်ႇၵႂႃႇပွႆႇပၼ် ဢၢႆႈၼွင်ႉပႂ်ႉၵိၼ်ယူႇတီႈ ဢၢႆႈႁၢင်ႈၼႆႉဢႃႈ တီႈလႆႈၶႃႈၼၼ်ႉၼႃႇ ဝၼ်းသိုၼ်းၼၼ်ႉၼႃႇ တၢႆဢွင်ႇၵႂႃႇပဵၼ်ၼၼ်ႉၼႃႇ ႁွႆးမိုဝ်းဢၢႆႈႁူဝ်ၶေႃမိူင်းႁမ်း ၼႃႇ ၽီမိုဝ်းဢၢႆႈႁူဝ်ၶေႃမိူင်းႁမ်း ၽီမိုဝ်းဢၢႆႈႁူဝ်ၶေႃမိူင်းႁမ်း မႃးပွႆႇပၼ် ၸုမ်း SSPP တၢႆဢွင်ႇၵႂႃႇၼိုင်ႈၵေႃႉၼႆၼေႃႈ။ ၼႆၼႃႇ ၽႂ်ၵေႃႈယဝ်ႉ ၵူဝ်ပိူၼ်ႈလႆႈႁူႉ ၵူဝ်ပိူၼ်ႈလႆႈႁၼ် ၵူဝ်ပိူၼ်ႈလႆႈဢထၢင်ႇပိူင်ႈၼႃႇ ႁႃးၵေႃႈပဵၼ်ၸႂ် SSPP SSPP SSA ႁဝ်း သိုၵ်းတႆးႁဝ်း သူပ်းမၼ်းၼႆႉၵေႃႈဝႃႈ သိုၵ်းတႆး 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 ၸႂ်မၼ်းတႄႉ ငႃးလၢႆး ငႃးလၢႆး ငႃးလၢႆးၼႆ မၼ်းၵေႃႈပၢတ်ႇဢဝ်ၼႃႇ။ မီးဢလူး ၵူၼ်းတႃႇတေၽၢင်မၢၵ်ႇ ၵၢင်မၢၵ်ႇ တေႃႇ SSPP သိုၵ်းတႆးဝၼ်းႁႆးၼႆႉ ဢမ်ႇမီးဢလူး မၼ်းၵေႃႈလၢတ်ႈဢွၵ်ႇသူပ်းမၼ်းၼႃႇလူး။ မီးဢဝ် ယဝ်ႉၵႂႃႇလုင်းတႃႉၼႆႉဢႃႈ လုင်းပၼ်ႇတႃႉၼႆႉဢႃႈ ဢၼ်ပဵၼ်မိူဝ်ႈဝႃးဝၼ်းသိုၼ်းၼၼ်ႉ ပဵၼ်ၽီမိုဝ်းဢၢႆႈႁူဝ်ၶေႃမိူင်းႁမ်း ႁူဝ်ပၢၵ်ႇတဵမ်ယဝ်ႉၶႃႈ ပီႈၼွင်ႉၶဝ် ၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈမၼ်းထၢၵ်ႈ ဢၢႆႈမွင်ႇမိၼ်းမၼ်းထၢၵ်ႈလွႆၶေႃၼၼ်ႉၼႃႇ။ ၵမ်းမႃးၵေႃႈ ႁၢမ်ႈပၼ်ႁႅင်းဢၢႆႈယွတ်ႈတိုၵ်း ဝႃႈၼၼ်ၼႃႇၼေႃႈ။ ၵူၺ်းၵႃႈမၼ်းၵေႃႈ လပ်ႉလပ်ႉၵေႃႈ ပီႈၼွင်ႉၶဝ်ၵေႃႈလီႁူႉၼႆၼေႃႈ။ ပီႈၼွင်ႉၶဝ်ၵေႃႈလီႁူႉယူႇၼႆၼေႃႈ ၼႃႇ။ ၽၢၵ်ႇထိုင်ဝႆႉၼႂ်းပႃႇတီႇမႂ်ႇသုင်ၸိုင်ႈတႆး ၼႃႇ ၽၢၵ်ႇထိုင်ဝႆႉ ဢၢႆႈႁူဝ်ၶေႃ ႁႃးတွပ်ႇၶိုၼ်းၵႂၢမ်းမၼ်းလၢႆလၢႆၼႃႇ ၼႆၼႃႇ။ ႁဵတ်းပၼ်ၶူဝ် ႁဵတ်းပၼ်ၶူဝ်ၼႆႉ ၽီၵႂႃႇၵူၼ်းၵႂႃႇ မိူဝ်ႈလဵဝ်ၼႆႉ ပိူၼ်ႈဢမ်ႇပိူဝ်ႉဢဝ်ယဝ်ႉ ပိူၼ်ႈဢမ်ႇပိူဝ်ႉဢဝ် ထူင်ၼႆႉ ပိူၼ်ႈဢမ်ႇပိူဝ်ႉဢဝ် ပိူၼ်ႈတၢင်ႇလူတ်ႉတၢင်ႇ ပိူၼ်ႈတၢင်ႇလေႃႉယဝ်ႉၼႆဝႃႇ။ ပိူၼ်ႈၶီႇၵႃးဢဝ်လၢႆလၢႆၼႆ ၶီႇ ယုပ်ႈယဝ်ႉ ယုပ်ႈယဝ်ႉ တေၵႂႃႇပၢင်ဢၢႆႈလၢႆးဢဝ်ႁႄႉ တေၵႂႃႇပၢင်ဢၢႆႈမႃးလၢႆးဢဝ်ႁႄႉ ယုပ်ႈယဝ်ႉ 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 ၵႂႃႇၸွမ်းတၢင်းဢႃႈ မၼ်းပိုတ်ႇပၼ်ၾႆးၶဵဝ် သီၶဵဝ်ၼႆႉ 24 ၸူဝ်ႈမူင်း ၼၼ်ႉၸင်ႇဝႃႈ ဢၢႆႈႁူဝ်ၶေႃဢွၵ်ႇမႃးလၢတ်ႈ ပိူၼ်ႈဢမ်ႇၶီႇလေႃႉ ပိူၼ်ႈဢမ်ႇၶီႇလေႃႉယဝ်ႉ ပိူၼ်ႈဢမ်ႇပိူဝ်ႉယဝ်ႉ မိူဝ်ႈလဵဝ်ၼႆႉ ပိူၼ်ႈၶီႇၵႃးဢဝ်လၢႆလၢႆ ၶီႇ မၼ်းႁဵတ်းၼႃႇ ၵွပ်ႈပိူဝ်ႈၶီႇလူတ်ႉၶီႇၵႃးၼၼ်ႉၼႃႇ မၼ်းၵေႃႈၵႂႃႇတၢင်းလႂ်ၵေႃႈ မၼ်းလႆႈပိုတ်ႇပၼ်ၾႆးၶဵဝ် SSPP ၶဝ်ၼႆႉ တဵမ်တီႈယဝ်ႉဢႃႈ ဝၼ်းမိူဝ်ႈၼႆႉ မၼ်းလၢတ်ႈၵေႃႈ ပိူၼ်ႈႁူႉယဝ်ႉ လွင်ႈၶီႇလူတ်ႉၶီႇၵႃးၼၼ်ႉၼႃႇၼႃႇ။ ႁွင်ႉႁႃၼၢင်းမႅၼ်ႈၸိင်ႇၼႆဝႃႈၼႃႇ။ ၵေႃႈမႅၼ်ႈၸိင်ႇၵေႃႈလီဢႃႈလူး မႃးဝႃႈ ၼႃႇ။ ဢၢႆႈမၼ်းထၢၵ်ႈလွႆၶေႃၼႃႇ။ မႃးၵႂၢမ်းၵူဝ်ၵေႃႈ ပေႃးၵေႃႈလၢတ်ႈ မႃးဢွၵ်ႇမႃးတွပ်ႇၵေႃႈၵမ်းလဵဝ် ၼႃႇ ၵေႃႈဢွၵ်ႇမႃးတွပ်ႇႁႃးၵမ်းလဵဝ်ဢႃႈ ၸိုဝ်ႈႁႃးလၢႆလၢႆဢႃႈ မၼ်းတေမႃး ဢၼ်တီႈမႃး ပိူၼ်ႈသူင်ႇမႃးပၼ်ၼႃႇ ပိူၼ်ႈလူတ်ႇဢွၵ်ႇမႃးပဵၼ်သုၼ်ႇတူဝ်လႄႈ ပိူၼ်ႈႁႂ်ႈၵဝ်ထွမ်ႇ တႄႉဝႃႈ မႂ်းႁဝ်ႇယူႇၸိူင်ႉၼၼ်ၼႃႇ ၵမ်ၶဝ်ႈတူၺ်းၼႃႇ တီႈမႂ်းႁဝ်ႇၼၼ်ႉ ၵမ်ၶဝ်ႈတူၺ်းမႂ်း ၵူၺ်းၵႃႈ ပိူၼ်ႈလူတ်ႇပဵၼ်သုၼ်ႇတူဝ်လႄႈ ပိူၼ်ႈသူင်ႇမႃးပၼ်ၵဝ် ပႃးၸိုဝ်ႈႁႃးၵူႈၵမ်း ၼႃႇ ၵဝ်တႄႉၵဝ်လၢတ်ႈဢၼ်မၼ်းမႅၼ်ႈမၼ်းၵူၺ်းလူင် ဢၢႆႈလုၵ်ႈႁူဝ်ၶေႃမိူင်းႁမ်းဢႃႈ ဢၢႆႈသွင်ပွၵ်ႈၵေႃႈယဝ်ႉ ဢၢႆႈမၼ်းထၢၵ်ႈဢႃႈၼႃႇ ၵဝ်ၼႆႉ ဢမ်ႇၸႂ်ႈလမ်းလမ်းလိမ်းလမ်းလမ်း ႁႂ်ႈလၢတ်ႈမၼ်းၶႂ်ႈႁူႉၼႃႇ။ ၵဝ်လၢတ်ႈဢၼ်မႅၼ်ႈမႅၼ်ႈမၼ်းၵူၺ်းၼႃႇ၊ ၵဝ်လၢတ်ႈဢၼ်မၢၼ်ႇဢၼ်မႅၼ်ႈမၼ်းၵူၺ်း။ SSPP လီ ၵဝ်ၵေႃႈဝႃႈ SSPP လီၵူၺ်း။ ၼႃႇ RCSS လီ ၵဝ်ၵေႃႈဝႃႈ RCSS လီၵူၺ်း။ သူဝႃႈ မႃလႆႈ မႃလႆႈ မႃလႆႈၼႆၵေႃႈ ၵဝ်ၵေႃႈဝႃႈ မႃလႆႈ မႃလႆႈဢႃႈ။ ပိူၼ်ႈၵေႃႈဝႃႈ ဢၼ်တင်းပီႈၼွင်ႉၽူႈမၢဝ်ႇၶဝ်ဝႃႈ ဢၢႆႈမႃၶဵဝ်ၶဝ်မႃးၶူပ်းၵူၼ်းၼႆၵေႃႈ ၵဝ်ၵေႃႈဝႃႈ မႃၶဵဝ် မႃၶဵဝ် ဝႆႉဝႃႈ မိူၼ်ၵၼ်ၼႆႉၼႃႇ။ မႃၶဵဝ်ဝႆႉၼင်ႇၵဝ်ႇဢႃႈ ၼႃႇ။ မၼ်းဢမ်ႇၵႂႃႇသင်ၵၼ်ၼေႃႈ မိူၼ်ၵၼ်ၵူၺ်းလူး မႃးဝႃႈ ၼႃႇ။ ဢၼ်သူဝႃႈ မႃလၢႆးၼၼ်ႉ ဢွၵ်ႇမႃးတူင်ႇသိၼ်ႈၼႂ်းမႄႈတႆးဢႃႈ ငေႃႈလူးၼၼ်ႉ၊ ဢွၵ်ႇမႃးၼႂ်းတူင်ႇသိၼ်ႈမႄႈတႆးဢႃႈ ငေႃႈလူးၼၼ်ႉ၊ သၢၵ်ႈမၼ်းၵေႃႈ ပဵၼ်ၵူၼ်းတႆးဢႃႈ ငေႃႈလူးၼၼ်ႉ ၼႃႇ၊ ၶူၵ်ႉမၼ်းၵေႃႈ ပဵၼ်ၵူၼ်းတႆးဢႃႈ ငေႃႈလူးၼၼ်ႉ၊ မႃၶဵဝ်ၼႆႉၵေႃႈ သၢၵ်ႈမၼ်းၵေႃႈ ပဵၼ်ၵူၼ်းတႆးဢႃႈ ငေႃႈလူးၼၼ်ႉ၊ ၶူၵ်ႉမၼ်းၵေႃႈ ပဵၼ်ၵူၼ်းတႆးဢႃႈ ငေႃႈလူးၼၼ်ႉ၊ မၼ်းၵေႃႈ မိူၼ်ဢၼ်လဵဝ်ၵၼ်ဢေႃႈ။ မႃၶဵဝ် မႃၶဵဝ်ဝႃႈ မႃလၢႆး မၼ်းၵေႃႈ မိူၼ်ၵၼ်ၵူၺ်းလူး၊ ဢွၵ်ႇမႃးၼႂ်းတူင်ႇသိၼ်ႈမႄႈတႆးလၢႆလၢႆၵူၺ်းလူး၊ ၸင်ႇလူဝ်ႇမႃးလၢတ်ႈႁႅင်းလွင်ႈ မႃၶဵဝ်မႃလၢႆးၼႆႉ တိၵ်းတိၵ်းဢႃႈ။ တူၺ်းလႄႈ တၢင်းမိူင်းတႆးပွတ်းႁွင်ႇၼၼ်ႉ မွင်းႁႂ်ႈမၢၼ်ႈမႃးယဝ်ႉ လႆႈႁိမ်လူတ်ႉႁိမ်ၵႃး ၵူၼ်းမိူင်း ပၢႆႈပိူၼ်ႈႁၢင်ႈပေႃးႁိဝ်လႃႈ။ SSPP ဝၼ်းႁႆးၼႆႉ ၼႆႉႁႃႉ တေလႆႈႁဵတ်း တေလႆႈၸႂ်ယႂ်ႇၼႆႉ ဢၼ်ဝႃႈၼႆႉ သိုၵ်းတႆးၼႆႉ ဝၼ်းၼႆႉ တေလႆႈၸႂ်ယႂ်ႇလွင်ႈဢီႈသင် တေမီးတီႈလွင်ႈၸႂ်ယႂ်ႇလႆႈဢီႈသင်။ မႃးၶွၼ်ႈတီႈလႂ်ၵေႃႈငိုၼ်း မႃးၶွၼ်ႈပွတ်းၼႆႉၵေႃႈငိုၼ်း မႃးၶွၼ်ႈပွတ်းၼၼ်ႉၵေႃႈၵူၼ်း ၼႃႇ။ ယူႇဢမ်ႇလႆႈမိူင်းတႆးပွတ်းႁွင်ႇ မႃးမိူင်းတႆးပွတ်းၸၢၼ်းၵေႃႈ ၶဝ်ႈဝႃႈ ငိုၼ်းဝႃႈ ၵူၼ်းဝႃႈ ၵူႈၸိူဝ်ႉၵူႈပိူင် ယွၼ်းပိူၼ်ႈပႅပ်ႈဢမ်ႇတူၺ်းပွၵ်ႈ ယွၼ်းၵႂႃႇယဝ်ႉ ႁႂ်ႈဢမ်ႇတူၺ်းထိုင်ၵူၼ်းမိူင်း ၵူၼ်းမိူင်းၵႂႃႇလႂ်ၵေႃႈ ႁႂ်ႈဢမ်ႇလွတ်ႈၽေး ၼႃႇ။ ၵူၼ်းမိူင်းၵႂႃႇသူၼ်ၵႂႃႇၼႃးၵေႃႈ တေလႆႈဢဝ်ဝႂ်ၶဝ်ၵႂႃႇဝႃႈ တူၺ်းလူးၼႆႉၼႃႇ တၢင်းႁဵတ်းၵူၼ်းဝႃႈၼႆႉ ၸိူင်ႉၼႆ တၢင်းႁဵတ်းသိုၵ်းၵေႃႈၼႆႉ ၸိူင်ႉၼႆ ၵူၼ်းမိူင်းတေၵႂႃႇႁဵတ်းသူၼ်ႁဵတ်းၼႃးၵေႃႈ တေၵႂႃႇလၢႆဝၼ်းၼႃႇ တေၵႂႃႇ 5 ဝၼ်းၼႆႉ တေၵႂႃႇ 6 ဝၼ်းၼႆႉ တေၵႂႃႇၵႃႈႁိုဝ် တေဢမ်ႇလႆႈၵႂႃႇၼွၼ်းသူၼ်ၼွၼ်းၼႃးၼႆႉ ၸိူင်ႉၼႆ သူၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈမွၵ်ႈၵႃႈၼႆႉ ငိုၼ်းမီးသူမႃးယွၼ်းႁႅင်းလႃႇ ၵူၼ်းမိူင်းၼၼ်ႉၼႃႇ ႁူမ်ၵိၼ်ၶိုၼ်းၶီႈသူၼၼ်ႉၼႃႇ။ ၼႆႉႁႃႉ လီၶႂ်ႈမီးယူႇ ဢၼ်ဝႃႈၼႆႉ သိုၵ်းတႆးၼႆႉ ပဵၼ်ဢၼ်လီၶႂ်ႈမီးယူႇႁႃႉ ပီႈၼွင်ႉ။ ပေႃးဢဝ်ၵၢင်ၸႂ်ၶႃႈတႄႉ မီးၵေႃႈလီယဝ်ႉဝႃႈ သိုၵ်းတႆးၼႆႉ သိုၵ်းၼႆႉၼႃႇ။ မၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ဝႃႈ တႆးႁႃႉ ႁူဝ်ၽႂ်ႁူဝ်မၼ်းၼႃႇ ၵွၵ်းႁူဝ်ၽႂ်ၵွၵ်းႁူဝ်မၼ်းၼႃႇ ၼႃႇ မၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မၼ်းၽွမ်ႉၵၼ် ၼႃႇ။ ပဵၼ်ၼႆၼႃႇ ယွၼ်ႉပိူဝ်ႈဝႃႈ ႁဝ်းၽွမ်ႉၵၼ်ၼႃႇ ပဵၼ်ၼႆၼၼ်ႉၼႃႇ။ ဢၼ်ပဵၼ်ဝၼ်းမိူဝ်ႈၼႆႉဢႃႇ ပိူၼ်ႈသႂ်ႇၶူဝ်းၶဵဝ် ႁဵတ်းယူႇတင်းဝၼ်းတင်းဝၼ်းၼႆႉ ပိူၼ်ႈတေၼႄၽႂ် လူၺ်ႈၼႄၶူဝ်းၶဵဝ်ၵူၺ်း လူၺ်ႈၼႄ SSPP ၵူၺ်း ဢွင်ႈသႂ်ႇသိူဝ်ႈၶဝ်ၼၼ်ႉၼႃႇ။ ၽႂ်လႂ်ႁဵတ်းတႄႉဢမ်ႇႁူႉ။ ပေႃးဝႃႈသႂ်ႇသိူဝ်ႈ SSPP ၵေႃႈ ပိူၼ်ႈဝႃႈ SSPP ၵူၺ်း ပိူၼ်ႈၵေႃႈဝႃႈ သိုၵ်းတႆးၼႆၵူၺ်း ၼႃႇ။ ယွၼ်ႉပိူဝ်ႈဝႃႈ ႁဝ်းဢွၼ်ပိူၼ်ႈမႃး ယွၼ်ႉပိူဝ်ႈဝႃႈ ႁဝ်းပၼ်တၢင်းပိူၼ်ႈ ၼႃႇ။ ယွၼ်ႉပိူဝ်ႈဝႃႈ ႁဝ်းပၼ်တၢင်းပိူၼ်ႈ ယွၼ်ႉပိူဝ်ႈဝႃႈ ႁဝ်းၵေႃႈႁွပ်ႇပိူၼ်ႈမႃး ၼႃႇ ႁဝ်းၵေႃႈႁွပ်ႇပိူၼ်ႈမႃး ပိူၼ်ႈၶႂ်ႈႁဵတ်းႁိုဝ်ႁဵတ်းဢႃႈ။ သိူဝ်ႈၼႆႉပဵၼ်သိူဝ်ႈ SSPP ၸႂ်မၼ်းတႄႉၵေႃႈ ႁႃဢမ်ႇႁူႉယဝ်ႉဝႃႈၼႃႇ။ ၵူၺ်းၵႃႈ ႁဵတ်းၵႂႃႇတီႈလႂ်ၵေႃႈယဝ်ႉ ပိူၼ်ႈၵေႃႈဝႃႈပဵၼ် SSPP ႁဵတ်းၵူၺ်း။ ယွၼ်ႉပိူဝ်ႈႁဝ်းၵႂႃႇႁွပ်ႇပိူၼ်ႈမႃး ႁဝ်းၵႂႃႇဢုပ်ႇပိူၼ်ႈမႃး လႆႈလဵင်ႉ ယွၼ်ႉပိူဝ်ႈဝႃႈ ႁဝ်းၵႂႃႇႁွပ်ႇပိူၼ်ႈမႃးလူး ႁဝ်းၵႂႃႇဢုမ်ႈပိူၼ်ႈမႃး ၵႂႃႇပၢင်းပိူၼ်ႈမႃးလူး ႁဝ်းၵႂႃႇပၢင်းပိူၼ်ႈမႃးလူး ႁဝ်းၵေႃႈလႆႈလဵင်ႉပႃးပိူၼ်ႈ ၼႃႇ လဵင်ႉ ၵူၼ်းမိူင်းၼႆႉၼႃႇ ၸဝ်ႈၶုၼ်ႁၢၼ်တၼ်းဢွင်ႇဝႃႈ ပေႃးဝႃႈ RCSS ၼၼ်ႉ ထွႆၵႂႃႇမိူင်းတႆးပွတ်းၸၢၼ်းၼႆႉ ၵူၼ်းမိူင်းၼႆႉ တေလႆႈႁပ်ႉသွင်ဝႃႈသွင်ၵၢၼ်း ၼႆၼေႃႈ။ RCSS ၼွၵ်ႈပၢႆး မၼ်းၼွၵ်ႈသုၵ်ႉတွႃးဝူႉသူၺ်ႇၼႃႇ ပီႈတူႈလူႇထူႉလႄႈၼေႃႈ ပၶူင်းမႃး ၼၶူႉထၢၼ်ႇယႃႇလႄႈၼႆႉ မၼ်းလၢတ်ႈတင်းၵႂၢမ်းမၢၼ်ႈၼေႃႈ ႁႃးၵေႃႈဢမ်ႇပေႃးမေႃၼႃႇ။ ၵမ်းၼႆႉ RCSS ၵေႃႈထွႆယဝ်ႉဝႃႈ လႆႈႁၢပ်ႇလၢႆၵၢၼ်ဢႃႈ မိူဝ်ႈလဵဝ် မိူင်းတႆးပွတ်းႁွင်ႇ ႁၢပ်ႇလၢႆၵၢၼ်ယဝ်ႉဝႃႈ ႁၢပ်ႇၼႆႉ SSPP ႁဝ်းပေႃးဢမ်ႇယူႇလႆႈလူး ဝၼ်းမိူဝ်ႈၼႆႉဢႃႈ ၼႃႇ SSPP ႁဝ်းဢမ်ႇယူႇလႆႈ မိူင်းတႆးပွတ်းႁွင်ႇ ပိူၼ်ႈလိုပ်ႈ ၼႃႇ ပိူၼ်ႈလိုပ်ႈ ၸုမ်းၸဝ်ႈပႃႉထုၼ်းၶဝ် မႅၼ်ႈႁႅၼ်ႇၼၼ်ႉၼႃႇ ၸဝ်ႈပႃႉထုၼ်း ၼႃႈမဵၼ်ႈ 2 ၼိဝ်ႉ 3 ၼိဝ်ႉၼၼ်ႉၼႃႇ ငႅၼ်ႇသႄႇႁႄႇၼၼ်ႉၼႃႇ ပိူၼ်ႈလိုပ်ႈ ၸဝ်ႈႁိၼ်သႅင်ၵေႃႈ ပိူၼ်ႈလိုပ်ႈ ပႆပႃးၸဝ်ႈၽူင်းၼုမ်ႇထႅင်ႈ ပိူၼ်ႈလိုပ်ႈ ယူႇလႆႈတီႈလႂ် ပႆၸွၵ်ႉပႆၸဵင်ႇ ပႆမွပ်ႈပႆမႅပ်ႈ ၼႆႉ တေႁဵတ်းႁႂ်ႈသိုၵ်းတႆးဝၼ်းၼႆႉ ၼႃႇ တၢင်းလၵ်းသူၼၼ်ႉ ပဵၼ်ငိူဝ်ႈပိူၼ်ႈလူး။ ဢူၺ်းလီႁဝ်းဢိူဝ်ႈ ဢဝ်ငိုၼ်းပဵၼ်ႁႃႈ ပဵၼ် 10,000 လၢၼ်ႉၼႆႉ ၵႂႃႇၸွႆႈ AA သူၼၼ်ႉၼႃႇ။ ႁႃႉ ဢဝ်ငိုၼ်း 10,000 လၢၼ်ႉၼႆႉ ၵႂႃႇၸွႆႈ AA ၼမ်ႉထူမ်ႈၼမ်ႉၼွင်းၼၼ်ႉၼႃႇ။ ႁဝ်းၼႆႉ ၸိုဝ်ႈၸႂ်ႈၼႃႇ မၼ်းတၼ်းယဝ်ႉဝႃႈ ဢူၺ်းလီႁဝ်းၼႆႉ ဢူၺ်းလီသူၼၼ်ႉၼႃႇ မႃးသၢမ်ၵူၼ်းသူ ဝၼ်းမိူဝ်ႈၼႆႉဢႃႈ ၼႃႇ AA ၼၼ်ႉၼႃႇ ၶွၼ်ႇၵေႃႈ ပိူၼ်ႈၵဵပ်းၵိၼ်ၵူၺ်း၊ ငိုၼ်းဢၼ်တီႈသူၸွႆႈၵေႃႈ ပိူၼ်ႈၵေႃႈၵိၼ်ၵူၺ်း။ ပိူၼ်ႈၼႆႉ ပဵၼ်လိူဝ်ႈ ပဵၼ်လွႃး ၶႂ်ႈႁူႉၵေႃႈ လွႃးလိူဝ်ႈမႆႉၼႆႉ ၸၼ်မႃးတၢင်းၼႆႉၵေႃႈ ၸၢၵ်ႇမၼ်းဢွၵ်ႇ၊ ၸၼ်ၵႂႃႇတၢင်းဢူၼ်ႈၵေႃႈ ၸၢၵ်ႇမၼ်းဢွၵ်ႇ။ ပေႃးလွင်ႈ AA ၶဝ်ၼႆႉ ပိူၼ်ႈၵိၼ်မွၵ်ႈၼၼ်ႉၼေႃႈ။ ငိူဝ်ႈဝႃႈ ငိူဝ်ႈသိုၵ်းတႆးဝၢၼ်ႈႁႆးၼႆႉ မၼ်းမီးထႅင်ႈယဝ်ႉဝႃႈၼႃႇ။ ငိူဝ်ႈတေႃႇပိူၼ်ႈ ပေႉၵိၼ်ၶိုၼ်းၶိူဝ်းတူဝ်ၸဝ်ႈၵဝ်ႇၼႃႇ ၺႃး SSPP ၶဝ် ဝၢၼ်ႈႁႆးဝၼ်းမိူဝ်ႈၼႆႉ ၼႃႇ။ တူၺ်းလႄႈ AA ၶဝ်ၼၼ်ႉၼႃႇ ၶဝ်မီးယၵ်ႉၶႅင်ႇလူး၊ ၶဝ်ပဵၼ်မိူင်းယၵ်ႉၶႅင်ႇလူး။ ယင်းၶမ်ၵႂႃႇႁႃၵဵပ်းဢႃႈ မိူင်းယၵ်ႉၶႅင်ႇမၼ်းၼႃႇ မႃးႁႃၵဵပ်းၵိၼ်ၶွၼ်ႇဢဝ်မိူင်းတႆးယင်း။ သိုၵ်းတႆးငိူဝ်ႈမၼ်းၼႃႇ ၵႂႃႇဝႃႈၸွႆႈထႅင်ႈႁႄ ငိုၼ်းပဵၼ်ႁဵင်လၢၼ်ႉၼႆႉ ၽႂ်လႂ်သႂ်ႇပၼ်ၶိုၼ်း၊ ၵူၼ်းမိူင်းဢႆႈ ႁိုဝ်လႃႇ သႂ်ႇပၼ်ၶိုၼ်းမၼ်းမိူဝ်ႈၼႆႉ။ သူမႃးၵဵပ်းၵူၼ်းမိူင်းၶိုၼ်းၼႆႁိုဝ်၊ ၶွၼ်ႇၵေႃႈ ပိူၼ်ႈမႃးၵဵပ်းၵိၼ်၊ ဢၼ်သူၵဵပ်းႁႂ်ႈလႅဝ်ၵႂႃႇၸွႆႈၼၼ်ႉၵေႃႈ သူမႃးၵဵပ်းၶိုၼ်းၵူၼ်းမိူင်းဝႆႉ။ ၼႆႉႁႃႉ တၢင်းလၵ်း SSPP ၶဝ်ၼႆႉ သူၸႂ်ယႂ်ႇပိူၼ်ႈဢီႈသင်လႆႈ၊ သူၸႂ်ယႂ်ႇဢူၺ်းလီသူဢီႈသင်လႆႈ ဝၼ်းမိူဝ်ႈၼႆႉ။ ဝႃႈၼႆဢႃႈၼႃႇ ဢမ်ႇလႆႈၸႂ်ယႂ်ႇလူးၼႃႇ၊ ပိူၼ်ႈပေႉၵိၼ်သူထႅင်ႈၵူၼ်းၼႆႉ ဝၼ်းမိူဝ်ႈၼႆႉ ၵႂႃႇလႂ်ၵေႃႈဢမ်ႇလႆႈၼႃႇ။ ၸဝ်ႈပႃႉထုၼ်းၼႆႉ ထဵင်ထၢင်ၵၼ်တင်းလွႆၼႃႇ၊ လွႆပိူၼ်ႈဢဝ်ၵွင်ႈၸၢမ်ႇငႅပ်ႈပႆ ႁၢင်ႈပိူဝ်ႈႁိဝ် လူတ်ႉၵႃးၼႆႉ ၵႂႃႇႁႃလၵ်ႉတဵတ်ႇၸွမ်းသူၼ်ႁႆႈၼႃးပိူၼ်ႈၼႆႉ ၶိင်းပႃႉထုၼ်းၼႆႉၼႃႇ၊ ပႃႉထုၼ်းၼႆႉၼႃႇ ဢၼ်ၸွႆႈမၢၵ်ႇၵွင်ႈၸိုၼ်းယၢမ်း KIA ၵႂႃႇယိုဝ်းသိုၵ်းတႆးလႅင်ၼၼ်ႉၼႃႇ၊ ဢၢႆႈပႃႉထုၼ်းၼႃႈ 2 ၼိဝ်ႉၼႃႇ၊ ဢၢႆႈၼႃႈမႅၼ်ႈႁႅၼ်ႈၼၼ်ႉၼႃႇ ၼႃႇ။ ပေႃးပဵၼ်တႆးၼႆ သူၸင်းဝႃႈၸင်းဢႃႈၼႃႇ၊ သူၵိၼ်ၶဝ်ႈတႆးၵူၺ်းၼင်ႇၵဝ်ႇဢႃႈ။ ၼႆႁႃႉဝႃႈ သိုၵ်းတႆးတေႁဵတ်းသင်မၼ်း၊ ပေႃးၶဝ်ၸိုဝ်ႈဝႃႈပဵၼ်တႆးၼႆ သူၸင်းပႅတ်ႈတင်းမူတ်း၊ သူၸင်းပႅတ်ႈပဵၼ်ပိုၵ်းၵူၺ်းယဝ်ႉဝႃႈၼႃႇ။ ပေႃးဝႃႈၶဝ်ၸိုဝ်ႈဝႃႈပဵၼ်တႆးဢၼ်ဝႃႈၼႆႉ တႆးလမ် တႆးလႅင် တႆးသင်ၵေႃႈယဝ်ႉ ပေႃးၶဝ်ၸိုဝ်ႈပဵၼ်တႆးၼႆ သူၸင်းၼႃႇ။ ပီႈၼမ်ႉငိူဝ်ႈသူလီၼႃႇ မႃးတၢၼ်ႇယဝ်ႉ ယူႇၵေႃႈဢမ်ႇလႆႈဢႃႈ မိူင်းတႆးပွတ်းႁွင်ႇၼႃႇ။ ၽၢၵ်ႇထိုင်ဝႆႉမီးၵႃႈၼႆႉၵူၺ်းၶႃႈၼႃႇ။ ၽၢၵ်ႇထိုင်ဝႆႉမႂ်းထႅင်ႈ ဢၢႆႈ ၼႆႉ ထႃႈၵွမ်ႇပွၵ်ႈၶႆႈၶႅမ်ႉယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ၽၢၵ်ႇထိုင်ဝႆႉမႂ်းထႅင်ႈဢိတ်းၼိုင်ႈ ဢၢႆႈလိင်းလူမ်း ဢၢႆႈလွႆၶေႃး ဢၢႆႈမၢၼ်ႈထၢၵ်ႈၼႆႉၼႃႇ။ ဢၼ်ၵွင်ႈမႃးတီႈဢမတၢင်ႇၼႆႉ ပိူၼ်ႈဝႃႈ မီးပၢင်တိုၵ်းႁႂ်ႈသိမ်းလႆႈၵွင်ႈၼႃႇၼၼ်ႉ ၵွင်ႈမႆႉၵႅင်ႈၶီႈၵူၺ်းဢေႃႈၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်းၵႃႈၼႆႉၵူၺ်းဢႃႈၼႃႇ။ ၵွင်ႈတၢင်ႇမူတ်းႁေပွၵ်ႈ ဢၼ်ၵွင်ႈၵႂႃႇလႆႈမႃး ၵွင်ႈၽလႂ်ၽလီတႄႉ ဢမ်ႇႁူႉၼႃႇ ဢဝ်တၢင်ႇလူင်းမူတ်းႁေပွၵ်ႈ တၢင်ႇဢဝ်ၵေႃႈတၢင်ႇ တၢင်ႇဢဝ်ၵေႃႈတၢင်ႇထႅင်ႈၼမ်ၼႃႇ။ ဢၼ် RCSS ဢၼ်တီႈသူၵႂႃႇလႆႈမႃး မၢင်တၢႆၵေႃႈၼမ်ၼမ် မႃးတၢၼ်ႇဢမ်ႇသဵင်ႈႁေပွၵ်ႈ ဢဝ်တၢင်ႇလဵၵ်းၼႃႇ။ ဢၼ်ၼႆႉၵေႃႈ မၼ်းတေဢဝ်တၢင်ႇဝႃႈ မီးပၢင်တိုၵ်းႁေလႄႈ သိမ်းလႆႈၵွင်ႈဝႃႈၼႃႇ။ မိူဝ်ႈဝႃးၼႆႉ တၢင်းတႂ်ႈ တၢင်းလႆႈၶႃႈဝႃႈၼႃႇ။ လႆႈလေႃႈ။ ၶဝ်ၵေႃႈပၢင်းပိူၼ်ႈမႃး ၶဝ်ၵေႃႈႁွင်ႉပိူၼ်ႈမႃး ၶဝ်ၵေႃႈဢူမ်ပိူၼ်ႈမႃးလူး။ ၶဝ်ၵေႃႈဢူမ်ပိူၼ်ႈမႃး ၶဝ်ၵေႃႈပၢင်းပိူၼ်ႈမႃး ၶဝ်ၵေႃႈႁွပ်ႇပိူၼ်ႈမႃးလူး ၼေႃႈ။ SSPP တၢင်းလၵ်းၶဝ်ၼႆႉ မွၵ်ႈၵၼ်ၼႆၵူၺ်းၼႃႇ။ ပဵၼ်ၸိူင်ႉၵေႃႈလီ လွင်ႈႁဵတ်းႁုၵ်ႉ လွင်ႈႁဵတ်းႁၢႆႉမႃး တင်းသဵင်ႈတင်းလူင်ၼၼ်ႉ ပိူၼ်ႈၵေႃႈသႂ်ႇသိူဝ်ႈၶူဝ်းၶဵဝ်ၵေႃႈ ပိူၼ်ႈၵေႃႈဝႃႈၶူဝ်းၶဵဝ်ၵူၺ်းယဝ်ႉ ၶူဝ်းၶဵဝ်ၵူၺ်းယဝ်ႉ ပဵၼ်မႃႁူဝ်ၼဝ်ႈ ဝၼ်းမိူဝ်ႈၼႆႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ် ၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼႃႇ။ သူႈသူႈၶႃႈ ၽွမ်ႉၵၼ်ၼႆၶႃႈၼေႃႈ ၽွမ်ႉၵၼ်ၶႃႈ။